မၼ်းၵျႃႉသေ ပီႈၸၢႆးလင်ႁဝ်း တေၵူၼ်းတူၼ်း ၸွၼ်ႈပီႈၸဝ်ႈယႂ်ႇမႃး ႁႃႈၼႆႉ ပႆႇယၢမ်ႈႁဵတ်းတႄႉ ပဵၼ်ၼႃႈႁိူၼ်းမူၼ်း တူၺ်းၼႃႈႁိူၼ်းပီႈႁဝ်းၵေႃႈ ယၢဝ်းယူႇသေႇသေႇ ပေႃးဢမ်ႇယုမ်ႇၼႆၵေႃႈ မိူဝ်ႈလဵဝ် ၽႅဝ်ႁတ်းႁိူၼ်းၵၼ်ၵႂႃႇၼေႃႈ။ တႄႇဝႃႈ ႁဝ်းၼႆႉၵေႃႈ ပဵၼ်ဝၢဝ်ႇသူၺ်ႇ ပီၸႅတ်ႈ ၸႅတ်ႈ ၸူဝ်ႈပႅတ်ႈမႃး ပႆဢဝ်လုၵ်ႈၸၢႆး ဢဝ်လုၵ်ႈယိင်း ၽူႈလႂ်ၼၼ်ႉ ၵမ်ႈလူင် သင်ဝႃႈ ၶမ်ႈၼႆႉ ပီႈၵူႈလၢတ်ႈၼႆႉ တႅမ်ႈဝၼ်း ဝႃႈၵၢၼ်ပၼ်ၸၼ် ဢၼ်ၼႆႉ ႁဝ်းၵေႃႈ ပေႃးတၼ်းလီၸူး သင်ဝႃႈ ၵမ်းၼႆႉ ႁဝ်းတေပိၼ်ႇပၢႆႇ ဝၢႆႇပၼ်ပီႈထုၼ်းပိူၼ်ႈၵွၼ်ႇၵႂႃႇ ပၵ်းပႂ်ႉသူၵေႃႈ ပေႃးလႆႈသမ်ႉ လုၵ်ႈဢၢင်ႈၸင်ႇတေလူး ၵမ်းၼႆႉ လၢတ်ႈၵႂႃႇလႄႈ မၼ်းပႆႇပိူင်ထူး ထၢမ်တွင်းတူၺ်း ၵူႈၵေႃႉၵူႈၵူၼ်း တဝူၼ်း ႁႃလူႉၸုင်ၸႂ် ၼမ်ၶွၼ်ႈၸွၼ်ၵွင်လႄႈ သင်ဝႃႈၼႆတႄႉ ဢထၢင်ႇယႂ်ႇၵေႃႈ ယႃႇဝႃႈဝႃႈၼေႃႈ။ ၵူၺ်းၵႃႈၵေႃႈ တေလၢတ်ႈၼႆႉ တႅမ်ႈသႅင်ၼႃႈၼူၼ်းၽွင်ပီႈဢိူဝ်ႈ။ သင်ဝႃႈၼႆတႄႉ ၼင်ႇႁိုဝ်တၢင်းဝႃႈ ၸၢႆးထုၼ်းပီႈဢိူဝ်ႈ တၢင်းၼုမ်ႇၼုမ်ႇ ဢၼ်ၶဝ် ထၢၼ်ႈပေႃးလႆႈမႃးၵီႈၸွၵ်းတွင် ပၢင်ႁွင်ႉဢဝ်ၸဝ်ႈၵႂၢမ်းမႃး ပိူၼ်ႈမိူဝ်ႈပျေႃႇပၢင်ပွႆး သင်ဝႃႈၼႆတႄႉ လွင်ႈယဝ်ႉၵႂႃႇ ၵၢၼ်ၺၢၼ်ႇၶဝ်တႄႉ လၢတ်ႈၵႂႃႇတၢင်းၶိုၼ်း ၵႂၢမ်းသဵင်ဝႃႈၼေႃႈ ဝႃႈၼေႃႈ လဝ်ႈၼုမ်ႇၽၢင်ၸွႆး ပၵ်းပႂ်ႉၵူၼ်းထဝ်ႈၵူၼ်းၵႄႇၶဝ် ၶႂ်ႈငိၼ်းသၶိၼ်းၵေႃႈ ပေႃးၼမ်တႄႉ ၵူၼ်းထဝ်ႈၼေႃႈ။ ၵူၺ်းၵႃႈ ၶမ်ႈၼႆႉ ႁဝ်းတေသုၽႃႇသီႇတႃႇ မင်ႇၵလႃႇပၼ်ၸဝ်ႈ ၸဝ်ႈႁိူၼ်းၶဝ်ၵွၼ်ႇၵႂႃႇ ယႃႇၸိၵ်းၵူႈၶမ်ႈၼႆႉ ပၵ်းပႂ်ႉၶမ်ႈ ၸဝ်ႈပဵၼ်ၸဝ်ႈႁဝ်းၵေႃႈ မွင်ယူႇတၢင်း သင်ဝႃႈ ၶဝ်ၵေႃႈ ၵွပ်ႈပိူဝ်ႈၵႂႃႇပျေႃႇထုင်ႉလၢႆးၶႃႈဝႃႈၼေႃႈ သၢမ်ၶိုၼ်းယဝ်ႉ သေၶျွင်ႇသေၶျႃ မိူင်းထၢၼ်ႈလႅင်ပၢင်ႇသၢင်ႇဝၢင်း ၶမ်ႈၼႆႉ ၽိူဝ်ႇထိုင်ၽႅဝ် ပွင်ႁွတ်ႈတီႈမႃးတီႈႁူဝ်တၢင်း တူၺ်းၵႂႃႇၼေႃႈ ပီႈၼၢင်း တီႈႁိူၼ်းၶဝ် ထၢၼ်ႈပူႇလၢတ်ႈ မႃးယဝ်ႉသေၶျႃ ႁဵတ်းဝႃႈ ၶမ်ႈၼႆႉ လူဝ်ႇၵႂႃႇမင်ႇၵလႃႇပၼ် တီႈႁိူၼ်းထဝ်ႈလုင်းဢူၼ်ႈၼႆတႄႉ ၼေႃႈ။ သင်ဝႃႈၼႆတႄႉ ႁဝ်းၵေႃႈ တၵ်းလၢတ်ႈၵွၼ်ႇဝႃႈ ၶမ်ႈဢွၼ်ႇၸႃႇၸဵၼ်ႇၼႆႉ ပီႈ သၢၼ်ႇသိၼ်သူၼ်ၼႃႇ လူဝ်ႇမင်ႇၵလႃႇပၼ် တီႈႁိူၼ်းထဝ်ႈလုင်းဢူၼ်ႈ ပၵ်းပႂ်ႉၶဝ်ၸဝ်ႈ ပၢင်မွင်ႇမွၵ်ႇၵႂၢမ်း သင်ဝႃႈၼႆတႄႉ ႁဝ်းၵေႃႈ တေလၢတ်ႈၵႂႃႇၼႂ်းပႃႇလိ သတိႁူထွမ်ႇ မၢတ်ႈၶေႃႈလၢတ်ႈလူၵွၼ်ႇဝႃႈ ၸိုင်ႁႂ်ႈပေႃးတၼ်းႁူင်ႁၢင်ႈ သုတ်းၼႂ်းတီႈပၢင်ယဝ်ႉသေၶႃႈ မေႃပီႈထုၼ်းဢိူဝ်ႈ လူဝ်ႇမင်ႇၵလႃႇပၼ် ၵူႈၵေႃႉၵူႈၵူၼ်းယဝ်ႉ တၢၼ်ႇယွင်ႈတၢၼ်ႇယႃႈ ၼႃႇလီပၼ်ၸၼ်ၸၵ်း မၼ်းၵေႃႈ ပေႃးလႆႈ 12 ယဝ်ႉၼေႃႈ။ 12 မၼ်း ၵူၺ်းၵႃႈၼႆတႄႉ ထဝ်ႈလုင်းဢူၼ်ႈ ၸဝ်ႈပဵၼ်ၸဝ်ႈၶဝ် ၽူဝ်မေးတင်းႁိူၼ်းတင်းယေးဝႃႈ မိူဝ်ႈၵူႈပွၵ်ႈ ပွၵ်ႈတႄႉ ၶႃႈၵေႃႈ ၸမ်ၶႆႈတီႈၼႆႈ ထွမ်ႇၵွၼ်ႇဝႃႈ ဢိတ်းဢွၼ်ႇဢွတ်းၼိုင်ႈ ပေႃးၼၼ်ၼႃႇ။ ၸွင်ႇဝႃႈ ၶမ်ႈၼႆႉ ပၵ်းပႂ်ႉသူၵေႃႈ မီးၸေႇတၼႃႇသေလႄႈ ပၢင်ၵၼ် ႁဝ်းၵေႃႈ တၵျၢမ်ႇတေၽွႆး။ ၸွင်ႇဝႃႈ မိူဝ်ႈၵူႈပွၵ်ႈပွၵ်ႈတႄႉ ပိူၼ်ႈဝႃႈ မီးၼမ်ႉတဝ်ႈတဝ်ႈလဵဝ်ၼိုင်ႈ သီပုမ်မၢၼ်ႇမၢၼ်ႇ ဝႃႈၼေႃႈ ဝႃႈၼေႃႈ။ ၶမ်ႈဢွၼ်ႇတွၼ်ႈၶိုၼ်းၼႆႉ ၶႃႈၵေႃႈ တေမင်ႇၵလႃႇပၼ် တီႈႁိူၼ်းၽူၺ် ၸမ်ပႂ်ႉတွင်းၵွၼ်ႇ တၵ်းသွၼ် ၼႄပီႈၼွင်ႉ ပေႃးလႆႈလႅင်းၸႂ်ၵႂႃႇႁႃႉၼေႃႈ။ သင်ဝႃႈ ၼမ်ႉတဝ်ႈသီပုမ်ၼႆႉ ပုမ်ၼိုင်ႈ ပိူၼ်ႈဝႃႈ ၼၵ်းတိုၵ်းၵိုၵ်းတၢၼ်ႇတၢင်ႇဝႃႈ၊ ပုမ်ၼိုင်ႈ ပဝ်ႇထၢင်ႇယၢင်ႈတၢၼ်ႇၸိုၼ်းဝႃႈ၊ ပုမ်ၼိုင်ႈ ၽဵတ်းႁိုၼ်းႁိုၼ်းတၢၼ်ႇၼမ်ႉဢွႆႈဝႃႈ၊ ပုမ်ၼိုင်ႈ ၸဵမ်ၸွႆႈၸွႆႈ ပေႃးတၢၼ်ႇၶိင်ႇၵႅင်ဝႃႈၼႆဢေႃႈ။ ၵူၺ်းၵႃႈ ၼႆႉတႄႉ ၼမ်ႉတဝ်ႈသီပုမ် ဢႃႈ ၶႃႈဢုပ်ႇၶႆႈဢဝ်ႁႅင်း ပၵ်းပႂ်ႉသူၵေႃႈ ပၢင်မွင်ႇမေႃၸဝ်ႈၵႂၢမ်း ၶႃႈတေၶႆႈတေၽႄၵႂႃႇၼေႃႈ။ သင်ဝႃႈ ၼၵ်းတိုၵ်းၵိုၵ်းတၢၼ်ႇတၢင်ႇဝႃႈၼေႃႈ ၼႆႉတႄႉ မၼ်းပဵၼ်ႁိုဝ်လႃႇဝႃႈ ၶႃႈၵေႃႈ တေပျႃးဢုပ်ႇၶႆႈတီႈၼႆႈ ပေႃးဢၼ်လႆႈလူႇလႆႈလွင်ႈလႆႈပွင်လႆႈဝၢင်းဝႃႈ ၶၢမ်ႇသၢင်ႇၶၢမ်ႇလွင်ႈၵေႃႈ ဢမ်ႇဝႃႈဝႃႈၼေႃႈ။ ဢၢႆၶမ်ႈၼႆႉ ၸၢႆးၶႃႈဝႃႈၼေႃႈ ၸင်ႇပျႃးဢုပ်ႇၶႆႈသေလႄႈ မႄႈၶိုင် ၸိုင်ႁႂ်ႈပေႃးပွင်ႁၼ်လႅင်း။ ၸင်ႇဝႃႈၼႆတႄႉ သမ်ႉႁဝ်းပဵၼ်သထေးလူင်ထၢၼ်ႈလႂ်ၵေႃႈ ဢၢႆၵႃႈပေႃးဢမ်ႇၵိၼ်ဢမ်ႇလူႇတႄႉ ပႄႇၼေႃႈဝႃႈၼေႃႈ။ ႁူႉဝႃႈမၼ်းဝဝ်ႇထၢင်ႇ ဝဝ်ႇယူႇတႄႉၼင်ႇဝႃႈဝႃႈၼေႃႈ။ ၶမ်ႈဢွၼ်ႇတွၼ်ႈၶိုၼ်းၼႆႉ ႁဝ်းၵေႃႈပျႃးဢုပ်ႇၶႆႈၼႄ မျႃးၸွပ်ႇပိၵ်ႇၼွင်ႉမၼ်း ၵႅၼ်ႇၵႂၢႆးၶိုၼ်းတီႈၶႃႈလူင်။ ၸင်ႇဝႃႈၼႆတႄႉ ဝဝ်ႇထၢင်ႇယၢင်ႈ ပေႃးတၼ်းတုမ်မႃးၸိုၼ်း ဢၼ်ၼႆႉသေၵေႃႈ ႁဝ်းထၢင်ႇမိူၼ်ပေႃႈလုင်းဢူၼ်ႈၵႃႈၼေႃႈ။ သင်ဝႃႈၼႆတႄႉ ၸၢႆးဢွၼ်ႇပိူၼ်ႈ ၵႂၢမ်းသၢၼ်သိၼ်သူၼ်ၼႃႇ တူဝ်ဝဝ်ႇထၢၼ်ႈလႂ်ၵေႃႈ လၢႆၵႃႈဝႃႈၼေႃႈ။ ၶမ်ႈၼႆႉ မိူၼ်ၼင်ႇပေႃႈလုင်းဢူၼ်ႈ ၶႂၢင်ပိူဝ်ႈၸႂ်ၸဝ်ႈၼၵ်း ထၢၼ်ႈပေႃးတၼ်းမိူၼ်ၸိုၼ်း ၼႆလႄႈ ၶႃႈၵေႃႈ ပျႃးဢုပ်ႇၶႆႈဝႃႈၼေႃႈ။ တီႈၼႆႈ ထွမ်ႇၵွၼ်ႇၵႂႃႇဝႃႈၼေႃႈ။ မွင်လႄႈ ၵျေႃႇၸၢႆး ၸူၵ်းလိုၼ်းၶိုၼ်ႈ ၼႂ်းၶွင်ပိူၼ်ႈႁဵတ်းယဝ်ႉ ပဵၼ်ပုၵ်ႈတွႆႇ ၵူႈပွႆႇၵူႈပွႆႇ ၶၢဝ်ႇၸွင်ႇမႃး ၸႃႉတၢင်းလင်ၼွႆႉၼေႃႈ။ ၵူၺ်းၵႃႈ ၽိတ်းႁိုဝ် တၼ်းၼမ်ႉဢွႆႈဝႃႈၼေႃႈ။ မၼ်းပဵၼ်သင်လႃႇ မိူၼ်ၼင်ႇၸဝ်ႈၵႂၢမ်း ၸဝ်ႈပဵၼ်ၸဝ်ႈၶဝ် ၵူႈၵေႃႉၵူႈၵူၼ်းၼႃႇၶႃႈ။ ပေႃးမင်ႇၵလႃႇပၼ်ၼႃႇတႄႉ သဵင်ဢၼ်ၵေႃႈၼေႃႈ လိတ်ႈလိတ်ႈလင်လင် လီၸၢင်ႈၼႃႇတႄႉ ၵူၺ်းၵႃႈ ပေႃးထွမ်ႇၵႂႃႇ တီႈၼႂ်းပႃႇပႃႇတြႃးမူႇၽိုၼ်ၼႃႇ ၸဝ်ႈမိူဝ်ႈၵူႈပွၵ်ႈပွၵ်ႈ ဢမ်ႇငၢႆႈၼင်ႇၵဝ်ႇ ၸဵမ်ၵေႃႈပူၼ်ႉသုတ်းသၢၼ်ၼႆႉ။ မိူၼ်ၼင်ႇၽီထုၼ်း ပိူၼ်ႈပၢၵ်ႇဝႃႈ မႃးၵႆႉသူပ်းဢွၼ်ႇ ၵေႃႈဢမ်ႇလႆႈၵိၼ် ၼမ်ႉဢွႆႈၼမ်ႉထၢၼ်ႇ ဝၢၼ်ၵေႃႈဝၢၼ် ဝႃႈမၼ်းၼႃႇ ၵႅၼ်ႇဝၢၼ်ၼႃႇတွၼ်း။ သွင်ဢၶမ်းလႄႈ ၶႃႈၵေႃႈၸင်ႇၵွႆႈ ဢုပ်ႇၶႆႈဝႃႈၼေႃႈ တီႈၼႆႈထွမ်ႇၵွၼ်ႇလႄႈဝႃႈၼေႃႈ တေမၼ်းၽီထုၼ်းလႄႈ ၵိုၵ်းၸဝ်ႈမႃးၵွၼ်ႇ ၶွင်ပိူၼ်ႈဝႃႈ ပၢႆႈသႃၵႂႃႇ ယၢၼ်ပႅတ်ႈ ႁဵတ်းၼႆဢေႃႈ။ သင်ဝႃႈၶမ်းလႄႈ ၶႃႈၵေႃႈဝႃႈၼေႃႈ ၽူႈသႅမ်မင်ႇၵလႃႇ ပၼ်တီႈဢေႃႈတီႈဢၼ်ၸဝ်ႈဝႃႈၼေႃႈ ဢဝ်ၵႃႈၼႆႉၵႂႃႇ ပႃးဝႃႈၼႃႇ တႃမိူဝ်းၼႃႈဝႃႈၼေႃႈ ႁႂ်ႈလႆႈၵိၼ်လိူင်ႈလူလိူင်ႈ လႆႈပိူင်ဢုၵ်ႉၸႃႇ ယတၼႃႇၶမ်းလႄႈ ၼမ်ႉဢမ်ႇႁႅင်ႈဝႃႈၼေႃႈ ႁႂ်ႈလႆႈထႅင်ႈ မၢၼ်ႇမၢၼ်ႇ ပီၼီႈဝၼ်းပၢၼ်ၼေႃႈ မင်ႇၵလႃႇ သူပ်းမႃးသူမ်ႈၵႂၢမ်းဝၢၼ် မၼ်းၸႃႉတွၼ်းၶွၼ်ႇၵႄႇၼႃႇလိူဝ်ဢႃႈ။ သင်ဝႃႈဢဝ်ၵႃႈၼႆႉၵႂႃႇ ပႃးဝၼ်းတႃမိူဝ်းၼႃႈၸဝ်ႈဢိူၺ်းၼေႃႈ ၶုပ်ႉမိူဝ်းဝႃႈၼေႃႈ ၽုၵ်ႇမၢၵ်ႇၶိူဝ်သူမ်ႈဝႃႈၼေႃႈ ႁိမ်းမႃးတႆႈၸၢႆးႁွင်ႇလႅၼ်ၶႃႈ မိူဝ်းၼႃႈမႃးၵျႃႉတွၼ်းၶွၼ်ႇၼႃႇၼႃႇ ၸိုင်ႁႂ်ႈပေႃးယႂ်ႇပဵင်းတၼ်းလွႆၸၢင်ႉမိူင်းၵိုင်ၵႂႃႇၼေႃႈ။ ၸင်ႇဝႃႈၼႆတႄႉ ပေႃးတေလၢတ်ႈတေႃႇဝႃႈ မွၵ်ႇၼေႃႈ ၵူၼ်းထဝ်ႈမိူၼ်ၼင်ႇၸဝ်ႈတႄႉ တေလႆႈၶပ်ႉမႃးၶိုင်ၼေႃႈ။ ဢွႆးၼေႃႈ တႂ်ႈႁေႃတႂ်ႈႁိူၼ်းၼေႃႈ ပိူၼ်ႈပၢင်မွင်မေႃမႃး ၸွင်ႇဝႃႈၶမ်ၼႆတႄႉ ၶဝ်သူႇပႃႇသီႇတႃႇမင်ႇၵလႃႇ ပၼ်တီႈႁိူၼ်းလၢႆးဢဝ်။ ၸွင်ႇဝႃႈၼႆ ၵွပ်ႈပိူဝ်ႈၶဝ်ၵေႃႈဢႃႇၼႃႇ ပႃႇသၢင်ႇပႃႇၸၢင်ႇ ၸဝ်ႈသွင်ၵေႃႈ ဢမ်ႇၶျေႃႉၼင်ႇၵဝ်ႇ သၢမ်ၵေႃႈ တီႈပိူၼ်ႈဝႃႈၼေႃႈ မႃးပႂ်ႉထွမ်ႇတူၺ်း သၶႅင်ႇမႅင်ႇၵလႃႇၵျွၼ်ႇ ၶၼ်ၼႃႇတေႃႈဝႃႈ တူၺ်းလူမၢင်ၵေႃႉသေၵေႃႈ ပေႃးထၢၼ်ႇ တၵ်းၶႆႈၼွၼ်းၼႃႇ ထူၼ်ႈၼႃႇၼႃႇ တွမ်လိူဝ်သေပႃႇၸၢင်ႇ ပုၼ်ႉတူၺ်းၼႃႈ ပွမ်သေၶႃမိုဝ်း ၵွတ်ႇႁူဝ်ၶဝ်ႇငဝ်ႈတဝ်ႈ ၵၢင်ဢၢင်ႈဝၢင်း ပွႆႇတူဝ်လူမ်းၸိူၼ်းၼႃႇ ပႅတ်ႈႁဵတ်းၼၼ်တႄႉ ၶႂ်ႈၼေႃႈ။ ၸင်ႇဝႃႈ ၶႃႈမၼ်းၼႆႉ ၶႂ်ႈၼွၼ်းၼႃႇ ထၢၼ်ႇလႂ်ၵေႃႈ ပႃႇသၢင်ႇပႃႇၸၢင်ႇ ပိူၼ်ႈဝႃႈ တၢၼ်ႇလႆႈသိၵၼ်ၵႂႃႇ ၼႂ်းပႃႇပႃႇတြႃးမူႇၽိုၼ်ၼႃႇထမ်း ၸွင်ႇမၼ်းမိူၼ်ႁိုဝ်လႃႇ မႄႈသၢင်ႇမႄႈၸၢင်ႇ ၸဝ်ႈပဵၼ်ၸဝ်ႈၶဝ် မိူၼ်ၼင်ႇမေႃၵႂၢမ်းၸႃႉၸိူဝ်းၼႆႉၵေႃႈဝႃႈၼေႃႈ ပေႃးဝႃႈပျႃးဢုပ်ႇၶႆႈ ၼႂ်းတႂ်ႈႁေႃတႂ်ႈႁိူၼ်းပိူၼ်ႈ မိူၼ်တင်းႁုၼ်ၸဝ်ႈမႃးႁေႃးတြႃး သူႇၽႃႇသီႇတႃႇမႅင်ႇ ၵၢင်ဝၢင်းႁိူၼ်းတမ်း ၵူၺ်းၵႂႃႇၼႆတႄႉ ပွၼ်ႈသူၸဝ်ႈမႃးထွမ်ႇမေႃၵႂၢမ်း ငဝ်ၶႆႈၼွၼ်းတႄႉ မၼ်းဢမ်ႇၶႃႈလႃႈဝႃႈ ဢလူဝ်းမၼ်းဢမ်ႇပေႃးၶႆႈသေၶႃႈ ၵူႈပိူင်ပေႃးႁူႉၸၵ်းၶေႃႈမၼ်းလီလူင် ၼွၼ်း ၸင်ႇဝႃႈ ထွမ်ႇမေႃၵႂၢမ်းမဵဝ်းၼိုင်ႈဝႃႈ ထွမ်ႇမုၼ်ၸဝ်ႈႁေႃးတြႃးမဵဝ်းၼိုင်ႈဝႃႈ ၽႂ်ၽူႈလႂ်ၵေႃႈလၢႆၵႃႈ ၶႃႈၵေႃႈပျႃးဢုပ်ႇၶႆႈၵႂၢမ်းမႃးၽႄႈၼႃႈ ၶႅၼ်းတေႃႈပေႉမေႃး ၸင်ႇဝႃႈ ၶမ်ႈၽွင်ႈတႄႉ ပွၼ်ႈမုၼ်ၸဝ်ႈၶဝ်ၼေႃႈၼေႃႈ သူႇၽႃႇသီႇတႃႇ မင်ႇၵလႃႇယဝ်ႉသေ ၶျွင်ႈသေၶႃႈ တေဢၢင်ႈမႄး ၵျၢမ်ႇၶိုင်တြႃးႁေႃး တူၺ်းလူမၢင်ၵေႃႉသေၵေႃႈ ငေႃးၼိဝ်ႉမိုဝ်း ၵျၢမ်ႇယၵ်ႉလုၵ်ႈယၵ်ႉလၢၼ်ၵွၼ်ႇ ၼေႃႈ။ ၸင်ႇဝႃႈၼႆတႄႉ ၶႃႈၵေႃႈပျႃးဢုပ်ႇၶႆႈဝႃႈၼေႃႈ လႅတ်းတီႈၼႆႈ တၢၼ်ႇတၢၼ်ႇယႃႇယႃႇ လႅင်ၵႃႈၶႃႈၵေႃႈ ဢမ်ႇလၢတ်ႈၵႂႃႇ ၵႂၢင်ႈမၢင်ၵႂႃႇယႂ်ႇၼေႃႈ ပွမ်ၼၢင်းလၢၼ် ဢၼ်တွၼ်ႈတွႆႇထဝ်ႈလုင်းၵေႃႈ ပေႃးတၼ်းလီၶႃႈ။ ၸွင်ႇဝႆႉဝႅင်ႇလၢၼ်ဢွၼ်ႇသွင်ၵေႃႈ ၸႃႉၸိူဝ်းၼႆႉၵွၼ်ႇၵႂႃႇ လၢတ်ႈၼႄသူၼုမ်ႇၼုမ်ႇတုမ်တႅင်တႅင်ၵႃႈၼေႃႈ။ တႃႇဝုၼ်ႇတွၼ်ႈလုင်းသူတႄႉ မိူၼ်ၼင်ႇပႃႇသၢင်ႇပႃႇၸၢင်ႇၶဝ် ၸႃႉၸိူဝ်းၼႆႉၵေႃႈ ပေႃးၶႂ်ႈထွမ်ႇၶႂ်ႈငိၼ်း တီႈၼႂ်းမူႇၽိုၼ်လိၵ်ႈတြႃးၼႆႉတႄႉ တႃႇသူၼုမ်ႇၼုမ်ႇလိုၼ်း ပွမ်ၶၢဝ်ႇထွႃး ႁဝ်းဝႆႉပၼ်ပီႈထုၼ်းလႄႈ ၵိုၵ်းၸဝ်ႈပၢႆႈထႅင်ႈ မေႃၸဝ်ႈၵႂၢမ်းဝၼ်းယိူင်း တိုၵ်ႉၵိူင်ႇမွၵ်ႇၼမ်ႉသႃႇ ၵႂၢမ်းၼႆႉၵေႃႈ ပေႃးမိူင်းၸဝ်ႈလႅင်ၵေႃႈ တေႁၼ်ၵႂႃႇၼေႃႈ။ သင်ဝႃႈ မိူၼ်ၼင်ႇၶႃႈၶဝ်တႄႉ ယၢပ်ႇယူႇယူႇ ယၢပ်ႇယူႇတေႃႇတေႃႇ ၸၢႆးထုၼ်းၼေႃႈ ၵွပ်ႈပိူဝ်ႈၶဝ်ပဵၼ်ၵူၼ်းယူႇတူင်ႇလဵဝ်ၵၼ်ၼႆႉ မၼ်းယၢပ်ႇယူႇတေႃႇတေႃႇတႄႉ ၼင်ႇဝႃႈၼၢင်းလၢၼ်လူင် ၸွင်ႇဝႃႈ ဢၼ်တွၼ်ႈႁဝ်းတႄႉ ပေႃးတၼ်းလီၶႃႈ။ သင်ၸိူင်ႉဝႃႈ ပႃႇသၢင်ႇပႃႇၸၢင်ႇၶဝ် ၶဝ်ၸႃႉၸိူဝ်းၼႆႉ ၶႂ်ႈထွမ်ႇတီႈၼႂ်းမူႇၽိုၼ်လိၵ်ႈတြႃး ၶႃႈယဝ်ႉ တၢၼ်ႇတၢၼ်ႇၵမ်းၼိုင်ႈ ၸၢႆးၶဝ်ၵေႃႈ ယင်းၵျၢမ်ႇတေၵွႆၶိုၼ်း ၶူၼ်ႉၶိုၼ်းၶႆႈၸူးၵၼ် တၢၼ်ႇတၢၼ်ႇၵေႃႈလီပေႃး ၵႂၢမ်းယွႆႈတွႆႇၼိုင်ႈ ႁဝ်းတၢၼ်ႇလီဝႆႉႁဵတ်းၼၼ်ယဝ်ႉ။ ၶႅမ်ႉၼႃႇ။ တႃႁဝ်းတူၺ်းၵွၼ်ႇ ယႃႇႁွၼ်ဢုပ်ႇလူင်း၊ တႃႁဝ်းဢမ်ႇၸႅင်ႈ ဢုပ်ႇထႅင်ႈပဵၼ်လူမ်း၊ တႃတူၺ်းတႂ်ႈ ၸႂ်ဝူၼ်ႉသုင်၊ တႃလမ်ႁၼ်ငိုၼ်းၽိူၵ်ႇ၊ တႃမိူၵ်ႈႁၢႆႉတေႃႇၵၼ်၊ တႃၽိတ်းဝႃႈၸၢမ်ၵၢမ်ႇ၊ တႃၶၢမ်ႇသုမ်ႇလၢႆလၢႆ။ တႃႉ ပိူၼ်ႈတေလူႉၼၼ်ႉ မၼ်းဢမ်ႇၸႂ်ႈပုၼ်ႈႁဝ်းလီ။ တႃႇႁဝ်းတေလီၼႆႉ ယႃႇဝႆႉႁႂ်ႈပိူၼ်ႈလႆႈလူႉလႆႈသုမ်းၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီဢူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွၼ်းမိုဝ်းၶိုၼ်ႈ တင်ႈတီႈၸွမ်ႁူဝ်သေလႄႈ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်းၸဝ်ႈ သင်ႇၶသမၼေႇ ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈတၢင်းၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းႁဝ်းၶႃႈ တေလႆႈမႃးၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၵွပ်ႈပိူဝ်ႈဝႃႈ ပူႇဢွၼ်ပၢၼ်ၼၢႆးႁဝ်းၶႃႈ လႆႈၸွႆႈၵၼ် ၶုတ်းၶူၼ်ႉဝူၼ်ႉဝႆႉ ၵေႃႇတင်ႈပူၵ်းတင်ႈဝႆႉပၼ်ႁဝ်း ၼင်ႇႁိုဝ်ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ပၢႆးမွၼ်းတႆးႁဝ်းၶႃႈ ၵူႈသမ်ႇၵူႈလွင်ႈ။ ၽႃႇသႃႇ ၼမ်ႉၵႂၢမ်း တၢင်းလၢတ်ႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ၽႃႇသႃႇတူဝ်တႅမ်ႈ လိၵ်ႈလၢႆးတႆးႁဝ်း တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇၵေႃႈယဝ်ႉၼေႃႈ။ ယွၼ်းၽၢၵ်ႇၽင်ၽၢၵ်ႇတွၼ်ႈ သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ပျႃးၼႄၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၵေႃႈလႆႈမီးတၢင်းၵႅမ်ႇမႃႇၶတ်းၸႂ် ၵူႈမိူဝ်ႈၵူႈဝၼ်းသေလႄႈ ယွၼ်းဢဝ်ပၢႆးႁူႉပၢႆးယူႇလီ ပၢႆးမၢၵ်ႈမီး တၢင်းႁတ်းႁၢၼ် တႃႇလုၵ်ႈလၢၼ်ပီႈၼွင်ႉတႆး တေလႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ပျႃးၼႄပၼ်ၵၼ်သေလႄႈ ႁႂ်ႈၽႃႇသႃႇ ၽိင်ႈထုင်း ၶိူဝ်းတႆးႁဝ်း ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၸိူဝ်ႉၶိူဝ်းတႆးႁဝ်းၶႃႈ ယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၸွမ်းၵၼ်ၼေႃႈ။ မီးတၢင်းမဵတ်ႉတႃႇတြႃးသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ယုမ်ႇမၢင်လီ ဢွၼ်ႇသၢဝ်ၼွင်ႉၼႆႉ ယႃႇႁႄႉၵူၼ်းၸႂ်ၼမ် ဢမ်ႇၸႂ်ႈသင် ႁၵ်ႉၼိၼ်လႄႈ သၢႆသွင်လႃႇ ၵူႈမၼ်းလႆႈမိူၼ်ၼင်ႇ ၼမ်ႉၽိုင်ႈတႃလုၵ်ႈတွင်ႇ ယွၵ်ႇဢဝ်ႁူမႅင်းမူၼ်းတၢႆ။ ၼိၼ်ၼွင်ႉယႃႇယုမ်ႇၸႂ်ၽူႈၸၢႆး ၽူႈဝၢႆးလႆႈယၢပ်ႇၸႂ် သႂ်ႇၸႂ်တွင်း ၼွင်ႉၼိၼ်ႁၢင်ႈလီဢွၼ်ႇပီႈ ၽူႈမီးၽူႈၸၢႆးဢၼ် လႄႇၵႆႉလၢတ်ႈၵႂၢမ်းဝၢၼ် ယႃႇ ၵႂႃႇယူႇႁိမ်းၼႃႈၼိၼ်းဢိူၺ်း။ ဢၼ်ပိူၼ်ႈလၢတ်ႈၼၼ်ႉ ပိူၼ်ႈၶႂ်ႈၵဝ်း၊ ဢၼ်ပိူၼ်ႈယဝ်ႉၼၼ်ႉ ပိူၼ်ႈယွင်ႈလၢႆ။ ၸႂ်ၽူႈၸၢႆးၼႆႉ ငၢႆးမိူၼ်ၼင်ႇၽိုင်ႈ၊ ၽူႈယိင်းသမ်ႉမိူၼ်ၼင်ႇမေႃႈ။ ပွင်ႇၸႂ်ၼႃႈၼိၼ်းဢိူၺ်း၊ ပွင်ႇၸႂ်လႄႈၼိၼ်းဢိူၺ်း။ ၼိၼ်းၼွင်ႉ ယႃႇယုမ်ႇၸႂ်ၽူႈၸၢႆး၊ ၽူႈဝၢႆးလႄႈယၢပ်ႇၸႂ်။ သႂ်ႇၸႂ်တွင်း ၼွင်ႉၼိၼ်းႁၢင်ႈလီဢွၼ်ႇပီႈ၊ ၵူဝ်မီးၽူႈၸၢႆးဢၼ် တေၵႆႉလၢတ်ႈၵႂၢမ်းဝၢၼ် ယႃႇယူႇႁိမ်းၼႃႈၼိၼ်းဢိူၺ်း။ ဢၼ်ပိူၼ်ႈလၢတ်ႈၼၼ်ႉ ပိူၼ်ႈၶႂ်ႈၵဝ်း၊ ဢၼ်ပိူၼ်ႈယဝ်ႉၼၼ်ႉ ပိူၼ်ႈယွင်ႈလၢႆ။ ၸႂ်ၽူႈၸၢႆးၼႆႉ ငၢႆးမိူၼ်ၼင်ႇၽိုင်ႈ၊ ၽူႈယိင်းသမ်ႉမိူၼ်ၼင်ႇမေႃႈ။ ပွင်ႇၸႂ်ၼႃႈၼိၼ်းဢိူၺ်း၊ ပွင်ႇၸႂ်လႄႈၼိၼ်းဢိူၺ်း၊ ပွင်ႇၸႂ်ၼႃႈၼိၼ်းဢိူၺ်း၊ ပွင်ႇၸႂ်လႄႈၼိၼ်းဢိူၺ်း၊ ပွင်ႇၸႂ်ၼႃႈၼိၼ်းဢိူၺ်း၊ ပွင်ႇၸႂ်လႄႈၼိၼ်းဢိူၺ်း၊ ပွင်ႇၸႂ်ၼႃႈၼိၼ်းဢိူၺ်း၊ ပွင်ႇၸႂ်လႄႈ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ဢွၼ်တၢင်းသုတ်းၵေႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းၵၼ်တေႃႇ သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈၼေႃႈ။ မွင်းၸဝ်ႈမွင်းပႃး မွင်းၵေႃႉမွင်းၵူၼ်းၵေႃႈ တိုၵ်ႉတွႆႇသၢႆမၢႆၽူင်းမႃးယူႇၼႆလႄႈ ပေႃႈၶႃႈႁဝ်းၽုၺ်ႇၵႂၢမ်း ဢိတ်းဢိတ်းဢွၼ်ႇဢွၼ်ႇ ၵေႃႈဢုပ်ႇၸွမ်းၵၼ်လႆႈၶႃႈ။ တိူင်းပၢင်ႇလႅၵ်ႈလၢႆႈ ပွင်ႇၸႅင်ႈလႅင်းပၼ် ထွမ်ႇတၢင်းၼၼ်ႉဢေႃႈ ယိၼ်းတၢင်းၼႆႉဢေႃႈ ဢူဝ်ႈ တၢင်းၼႆႉတိုၵ်ႉထွမ်ႇယူႇ ႁၢႆလၢႆၵႂႃႇပႅတ်ႈ ပေႃႈၸေးလေး ၸႃႉၸိူဝ်းၼႆႉ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ်ၶႃႈ။ ပၢႆပေႃး မိူဝ်ႈဝႃးၼႆႉၵေႃႈ ၺႃးပွင်ႇၶႃႈ မိူဝ်ႈၼႆႉ ၵပ်းသိုပ်ႇပေႃႈၸေးလေး ဢမ်ႇလႆႈမိူဝ်ႈဝႃး ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ၶႃႈႁဝ်းၵေႃႈ လႆႈၵႂႃႇႁူပ်ႉထူပ်း သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉပိူၼ်ႈမီးပိင်ႇၺႃႇၺၢၼ်ႇ ၸဝ်ႈႁဝ်းၶႃႈ လႆႈမဵတ်ႉတႃႇပၼ် ပဵၼ်ၶႅပ်းပဵၼ်ၶူၺ်ႇဝႃႈ ပဵၼ်ပပ်ႉလိၵ်ႈပပ်ႉတြႃးဝႃႈ မိူဝ်းၼႃႈ ၶႃႈႁဝ်းၵေႃႈ တေဢဝ်မႃးပိၼ်ႇလၢႆး ဢဝ်မႃးၽတ်းႁေႃးၽိုၼ်ၽႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈထွမ်ႇလႆႈယိၼ်းၵၼ်ၼေႃႈ။ ဢလူဝ်ႇလူဝ်ႇ ၸူမ်းတႄႉတႄႉၶႃႈ။ တၢင်းမဵတ်ႉတႃႇတြႃး သြႃႇသမႃး ၸဝ်ႈႁဝ်းၶႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမ်ႇဝႃႈၽၢႆႇသင်ႇၶႃႇ ၽၢႆႇတၵႃႇ မဵတ်ႉတႃႇတေႃႇၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ လႆႈဢဝ်ပပ်ႉလိၵ်ႈပပ်ႉလၢႆး သိုၵ်းပိုၼ်းၼႄႇ ပပ်ႉႁဵၼ်းလိၵ်ႈတႆးၼႄႇ ၸႃႉၸိူဝ်းၼႆႉ မႅင်ႇပၼ်ၶႃႈႁဝ်း ၶႃႈႁဝ်းၵေႃႈ လႆႈႁႅၼ်းဢဝ်ပၢၼ်ႇၽိုၼ် ႁပ်ႉၶၢမ်ႇတုင်းသုင်းသွင်ႇဢဝ်ၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈဝႃး ဢမ်ႇလႆႈဢုပ်ႇၸွမ်းၵၼ် မွင်ၸဝ်ႈမွင်ပႃးတင်းၼမ်ၼေႃႈ ဢမ်ႇလႆႈသပ်းလႅင်းၼႄပၼ် ယႃႇပေလႆႈပဵၼ်ဝူတ်ႈပဵၼ်ၵၢမ်ႇ ယႃႇပေလႆႈၸႂ်လဵၵ်ႉၶေႃၶူမ်ၵၼ်ၼေႃႈ။ မိူဝ်ႈၼႆႉၵေႃႈ သပ်းလႅင်းပၼ်ၵေႃႈ တင်းၼမ်ယဝ်ႉ။ ၵူၺ်းၼႃႇဝႃႈ ၸိူဝ်းၸမ်ပႆႇလႆႈဢုပ်ႇၸွမ်းၵေႃႈ ယႃႇၸႂ်လဵၵ်ႉၶေႃၶူမ် ၶတ်းၸႂ်ပိၼ်ႇလၢႆးလႅၵ်ႈလၢႆး ၶိင်ႇၼႃႇလီႇၵွင်မွင်းယၢမ်းဢဝ်ၶႃႈ 5 မိၼိတ်ႉ 10 မိၼိတ်ႉ ၶႃႈႁဝ်း ဢုပ်ႇၸွမ်းၵူႈၵေႃႉၵေႃႉ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ တီႈၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၽတ်းၸွမ်းႁေႃး ၸွမ်းတိတ်းတၢမ်းၵၼ် ၵူႈမိူဝ်ႈၵူႈဝၼ်း ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ပေႃးၶႃႈႁဝ်းၽုၺ်ႇၵႂၢမ်း ၸင်ႇၵွႆႈတွႆႇသၢႆမၢႆၽူင်းၶဝ်ႈမႃးၼေႃႈ။ မိူဝ်ႈၶႃႈႁဝ်းဢုပ်ႇယူႇၼႆႉ ပေႃးတေဢုပ်ႇတၢင်းၽူင်း မၼ်းၵေႃႈဢမ်ႇလႆႈ ပီႈၼွင်ႉႁဝ်းၶႃႈၼေႃႈ။ ၵမ်ႉတၢင်းႁူင်းပွႆႇသဵင် တၢင်းၼႃႈၾဵတ်ႉပုၵ်ႉၵေႃႈ တေတဵတ်ႈတေယဵၼ်ၵႂႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႈလႆႈလေႃႇမူၼ်ႈတူၼ်ၸႂ် ပၼ်တၢင်းယုမ်ႉတၢင်းၶူဝ် ႁႂ်ႈလႆႈယူႇယၢၼ်ၵႆတၢင်းလီၵူဝ် ၶွင်ပီႈၼွင်ႉတႆးႁဝ်း ၼမ်ႉၵႂၢမ်းမိူဝ်ႈၼႆႉၵေႃႈ ပွင်ႇၸႂ်ၼႃႈၼွင်ႉၼိၼ်း ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မွင်းၵေႃႈၶႃႈ လုၵ်ႈလၢၼ်ပီႈၼွင်ႉတႆးႁဝ်း ဢမ်ႇလႆႈႁဵၼ်းႁူႉ ပိင်ႇၺႃႇ ပၢႆးႁူႉပၢႆးမေႃ လိၵ်ႈလၢႆး တၢင်းဝူၼ်ႉတၢင်းမေႃ တၢင်းႁဵတ်းတၢင်းႁၢင်ႈ တၢင်းသၢင်ႈတၢင်းပွင် လွင်ႈလႂ်ၵေႃႈ ဢမ်ႇပႆႇမီးသိုၵ်းပိုၼ်းတၢင်းတီႈလီ ဢမ်ႇပႆႇလႆႈမီးတီႈတႅၵ်ႇတီႈတူၺ်းၼႆလႄႈ ၵိုင်ႇၵၢင်ႇၵႂႃႇႁူပ်ႉထူပ်းၺႃးပိူၼ်ႈ ၺႃးၵုၼ်ၸၢႆး ဢူဝ်း ပိူၼ်ႈၵေႃႈပႅတ်ႉလႅၼ်ပၼ်တၢင်းဢထၢင်ႇယႂ်ႇ ၼႅတ်ႈလႅၼ်ႈၸွမ်းပိူၼ်ႈၵႂႃႇ ႁဵတ်းၵႂႃႇႁဵတ်းမႃး ပိူၼ်ႈဢဝ်ၵႂႃႇပွႆႇပႅတ်ႈ ပိူၼ်ႈလႆႈတူဝ်လႆႈႁၢင်ႈလႆႈၽၢင်ႁဝ်းယဝ်ႉၵေႃႈ ပိူၼ်ႈပိတ်းလူင်းႁိူၼ်းပႅတ်ႈ ၸႃႉၸိူဝ်းၼႆႉလူး။ ၼမ်ႉၵႂၢမ်းၶွင်ပွင်ႇၸႂ်ၼႃႈၼိၼ်း ၼႂ်းၶႅပ်းၵႂၢမ်း ဢဵၼ်ႁႅင်းမူတ်းလႅင်း ထိုင်လႆႈၶိုင်ပွင်ဢွၵ်ႇမႃး လွမ်မုၼ်တူၼ်ႈၸႂ် မိူၼ်ၼင်ႇသဵတ်ႈၸႃႇတြႃး မႃးပၼ်ႁႂ်ႈပီႈၼွင်ႉတႆးႁဝ်း တေႁဵတ်းသင်ၵေႃႈ ၶုၵ်းၶူၼ်ႉဝူၼ်ႉ ဝူၼ်ႉတႄႇဝူၼ်ႉၵႂႃႇဝူၼ်ႉ ၵမ်းလိုၼ်းသုတ်းမၼ်းတေပဵၼ်ၼင်ႇႁိုဝ် ၼၼ်ႉၼႆႉ ပီႈၼွင်ႉႁဝ်းၶႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေဢမ်ႇၺႃးပိူၼ်ႈၵဝ်းလွၵ်ႇပႅတ်ႈလၢႆ ၼၼ်ႉလူး ပီႈၼွင်ႉႁဝ်းၶႃႈ ထိုင်လႆႈလွမ်မုၼ်တူၼ်ႈၸႂ်ပၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းၶႃႈ ႁဝ်းတေလႆႈလုမ်းလႃးၼင်ႇပၢတ်ႈၼိုင်ႈၵေႃႈ မၼေႃးၵၢမ်ႇၶႃႈ ၸႂ်ၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတေႁဵတ်းၸိူင်ႉၼင်ႇႁိုဝ် ႁႂ်ႈၸႂ်ႁဝ်းမူတ်းသႂ် ၸႂ်ႁဝ်းၼၼ်ႉၸႅတ်ႈၸၢင်ႇ တၢင်ႇလႅင်ပၢင်ႇထွင်ႇပိူင်ပၼ် ႁႂ်ႈႁဝ်းပဵၼ်ၵူၼ်းၵႆႉဝူၼ်ႉ ၼႂ်းတၢင်းတီႈလီ မီးပိင်ႇၺႃႇတီႈလီလီ ၼႂ်းဝူတ်ႈၵၢမ်ႇတီႈလီလီ တၢင်းဝူၼ်ႉလီမႃးယဝ်ႉ ဢူဝ်း ၼင်ႇႁိုဝ်တၢင်းႁဵတ်းတေလီၸွမ်းမႃး တၢင်းလၢတ်ႈတေလီၸွမ်းမႃး ယူႇတီႈလႂ်ၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၵေႃႈမီးၵႃႈၶၼ်တၢၼ်ႇၽူဝ်း မီးၼႃႈမီးတႃ မီးၵႃႈမီးၶၼ် ဢူဝ်း ၵူၺ်းၼႃႇဝႃႈ ပေႃးႁဝ်းဢမ်ႇလုမ်းလႃးမၢၵ်ႇႁူဝ်ၸႂ်ႁဝ်း ဢဝ်ၵိလေႇသႃႇထူဝ်းတၢင်ႇ ဢဝ်လေႃးၽထူဝ်းတၢင်ႇ ဢဝ်တၼ်ႇႁႃႇ တေႃးသထူဝ်းတၢင်ႇ လူဝ်ႇလူဝ်ႇလူဝ်ႇ ၵႂႃႇယူႇၸွမ်းၽႂ် ယူႇၸွမ်းပေႃႈၸွမ်းမႄႈ ၵေႃႈဢမ်ႇမီးၽႂ်လႆႈမူၼ်ႈသႂ်ယႃႇသိူဝ်းၸႂ်လႆႈ။ ၵွပ်ႈပိူဝ်ႈသင်လႃႇ ၵမ်းၵဝ်ၶႂ်ႈလႆႈဢၼ်ၼၼ်ႉ ၵမ်းၵဝ်ၶႂ်ႈၵိၼ်ၼၼ်ႉ ၵမ်းၵဝ်ၶႂ်ႈၼုင်ႈၼႆႉ ၵမ်းၵဝ်ၶႂ်ႈလႄႇတီႈၼၼ်ႈ ၵမ်းၵဝ်တေလူဝ်ႇဢဝ်ၼၼ်ႉ ႁဵတ်းႁၢင်ႈႁဵတ်းၽၢင်ႁၢင်ႈၶိူင်ႈ တေၵႂႃႇၵျႃႉတေႃႇပီႈတေႃႇၼွင်ႉ တေႃႇတႆးၵေႃႉတႆးသေႇ ၼၼ်ႉလူး။ ၵွပ်ႈပိူဝ်ႈသင်လႃႇ ၵိလေႇသႃႇထူဝ်းတၢင်ႇ လေႃးၽထူဝ်းတၢင်ႇ တၼ်ႇႁႃႇထူဝ်းတၢင်ႇ ၵဝ်ၶႂ်ႈလႆႈဢီႈၼၼ်ႉ မႂ်းၶႂ်ႈလႆႈဢၼ်ၼႆႉ ၵဝ်တေၵႂႃႇၵဝ်းၽူဝ်ၵေႃႉၼၼ်ႉ ၵဝ်တေၵႂႃႇၵဝ်းမေးၵေႃႉၼႆႉ ၼၼ်ႉၼႃႇ တၼ်ႇႁႃႇထူဝ်းတၢင်ႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပုတ်ႉထၵေႃးတမၽြႃး ဢူဝ်း ႁၼ်ဝႃႈ တၢင်းသုၵ်ႉယုင်ႈၼႂ်းၵမ်ႇၽႃႇဢၼ်ဝႃႈၼၼ်ႉ မၼ်းသုၵ်ႉယုင်ႈၼမ်တၢၼ်ႇၼႆလႄႈ ၸဝ်ႈႁဝ်းထိုင်တႅပ်းတတ်းၸႂ် ၶျႃႉတၢင်းႁၢင်ႈၶိူင်ႈ ပိတ်ႉၸေးႁိူၼ်းယေး ႁေႃၶမ်း ၵူႈသမ်ႇၵူႈလွင်ႈ ပၢႆႈၵႂႃႇၼႂ်းထိူၼ်ႇသေလႄႈ ၶုၵ်းၶူၼ်ႉဝူၼ်ႉဝႃႈ ပၢၼ်ပဵၼ်ၵူၼ်းၼႆႉ ၼင်ႇႁိုဝ်တေပူၼ်ႉတၢင်းတုၵ်ႉၶ မၼ်းပဵၼ်ၼင်ႇႁိုဝ်ၼေႃ။ တေႃႇပေႃးၸဝ်ႈႁဝ်းၶႃႈ လႆႈၵႂႃႇၶုၵ်းၶူၼ်ႉဝူၼ်ႉၺႃးဝႃႈ ဢူဝ်း ပေႃးပၢၼ်ပဵၼ်ၵူၼ်းၼႆႉ မီးပိင်ႇၺႃႇတီႈလီတီႈသုတ်းယဝ်ႉ ယဝ်ႉၵေႃႈ မီးဝူတ်ႈၵၢမ်ႇတီႈလီတီႈသုတ်းယဝ်ႉ။ ဢၼ်ၼႆႉ ပဵၼ်တၢင်းၸႅတ်ႈၸၢင်ႇလႅင်းပၢင်ႇပၢၼ်ပဵၼ်ၵူၼ်းၼၼ်ႉလူး။ တေႁဵတ်းဢီႈသင်ၵေႃႈ ပိူၼ်ႈၸႂ်ႉပိင်ႇၺႃႇၺၢၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝူတ်ႈၵၢမ်ႇတီႈလီၵေႃႈ တေၸွမ်းမႃး။ ၺၢၼ်ႇတီႈလီ ၵၢမ်ႇတီႈလီသုင်သုတ်း မၼ်းပဵၼ်ၼင်ႇႁိုဝ်ၶႃႈလႃႇ။ ၵွပ်ႈပိူဝ်ႈဝႃႈ ပဵၼ်ၵူၼ်းမုၼ်း ပဵၼ်ႁၢင်ႈပၢၼ်ပဵၼ်ၵူၼ်း ႁႂ်ႈမီးသိၼ်ၶႃႈ ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵႃႈၶၼ်တၢင်းပဵၼ်ၵူၼ်း မၼ်းတေၼမ်လိူင်ႈၶိုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ၵႂႃႇပိုတ်ႇၽုၺ်ႇၼႂ်း ပပ်ႉလိၵ်ႈပပ်ႉတြႃးလႆႈ ၶွင်ပီႈၼွင်ႉတႆး ပီႈၼွင်ႉထႆး ပီႈၼွင်ႉမၢၼ်ႈ ပဵၼ်ပႃႇလိ ၸႃႉၸိူဝ်းၼႆႉ မီးသဵင်ႈ။ ပေႃးပီႈၼွင်ႉႁဝ်းၶႃႈ ဢမ်ႇပွင်ႇၸႂ်ၼင်ႇတီႈလႆႈပိုၼ်ၽႄႈပျႃးၼႄပၼ်ၼႆႉၼေႃႈ ပီႈၼွင်ႉႁဝ်းၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးႁဝ်းၶႃႈၵေႃႈ ယွၼ်းဢဝ်ပဵၼ်သႅင်ၽႆးထွင် ပိူင်ပၼ်ၵႃႇယတူဝ်ၶိင်း တင်းယိင်းလႄႈၸၢႆး ၵႃႇယ ဝၸီႇ မၼေႃးၵၢမ်ႇ ၼင်ႇႁိုဝ်တေမူတ်းသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းထုၵ်ႇၺႃးၼၼ်ႉ တႃႇဝုၼ်ႇပုၼ်ႈၽွၼ်းႁဝ်း တေလႆႈႁဵတ်းႁၢင်ႈသၢင်ႈပွင်ဝႆႉ ပၢၼ်ပဵၼ်ၵူၼ်း။ ဢူဝ်း ၸိူဝ်းၸႃႉ လႆႈယုမ်ႇယမ်ၼပ်ႉယမ်ၽိတ်းၵႂႃႇ ၼင်ႇႁိုဝ်တေလႆႈဝိၼ်ႇဝၢႆႇၼႃႈ ပဵၼ်ပွၵ်ႈမႃးဝူၼ်ႉလီႁဵတ်းလီ ပၢၼ်ပဵၼ်ၵူၼ်းသေလႄႈ ယုၵ်ႉယွင်ႈၵႃႈၶၼ်တၢၼ်ႇၽူဝ်းတၢင်းပဵၼ်ၵူၼ်း ၼႂ်းပၢၼ်ပဵၼ်ၵူၼ်းၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸိူဝ်းၸမ်ႉပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ တႃႇဝုၼ်ႇပုၼ်ႈၽွၼ်းမိူဝ်ႈၼႆႉ ၸိူဝ်းၸႃႉ ၽိတ်ႈပၢင်းပုၵ်ႉၸေႃႇ တဵၼ်းတၢင်းၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆႈၼေႃႈ။ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ဢဝ်ၽႆးၸပ်းတဵၼ်းတႆႈ လႆႈလီၶႃႈ တင်းမိူင်းတႆးလႄႈ မိူင်းထႆး။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 10 မႂ်ႇ မိူဝ်ႈလဵဝ်ပဵၼ်လိူၼ် 10 မႂ်ႇယဝ်ႉၶႃႈ။ ယူႇၼႂ်းဝႃႇသၢမ်လိူၼ်ယူႇၼေႃႈ ပီႈၼွင်ႉႁဝ်းၶႃႈ ယူႇၵၢင်ဝႃႇယဝ်ႉၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 10 မႂ်ႇၼႆႉ တေမီးဝၼ်းတၼင်းလႃႇ ဝၼ်းၸၼ် တီႈ 18 ဝၼ်းမိူဝ်ႈၼႆႉၼေႃႈ။ ယဝ်ႉၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24၊ တၼင်းလႃး ဝၼ်းၸၼ် တီႈ 25 တူၺ်းလူး ၵႅပ်ႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ၵိုတ်းထႅင်ႈ 2 ဝၼ်းၵူၺ်းယဝ်ႉ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ် 10 မႂ်ႇ။ မွင်လိူၼ် ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း မီးၼမ်ၶႃႈ၊ မွင်လိူၼ် ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း မီးဢေႇ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပေႃးပဵၼ်လိူၼ် 10 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းပွၵ်ႉတဝ်ႇႁူး တၢင်းၵၢင်ဝၼ်းၵၢင်ၶိုၼ်းၼေႃႈ တၢင်းယႃႇႁူးၼေႃႈ။ ယဝ်ႉၵေႃႈ ဝၼ်းသွၵ်ႉၵျႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ လႄႉၵၼ်ငိူင်ႉဝႄႈ ဢမ်ႇလီ လႄႉၵၼ်တႄႇၸႃႉ ႁဵတ်းႁႅၵ်ႈ ႁူပ်ႉထူပ်းၺႃး ပွၵ်ႉတဝ်ႇႁူးလႄႈ သွၵ်ႉၵျႃႇ သွၵ်ႉၵျႃႇလႄႈ ပွၵ်ႉတဝ်ႇႁူး ပုတ်ႉလႄႈသုၵ်း သုၵ်းလႄႈပုတ်ႉ ပဵၼ်ၼင်ႇၼႆၶႃႈ။ ယဝ်ႉၵေႃႈ လိူၼ် 10 တေၵႂႃႇမူၼ်း တေၵႂႃႇမႂ်ႇၶိုၼ်ႈ 15 ၶမ်ႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 တေပဵၼ်လိူၼ် 10 မႂ်ႇ 15 ၶမ်ႈ တေပဵၼ်လိူၼ် 10 မူၼ်း တေပဵၼ်ပွႆးလၢဝ်ဝီးတဵင်ႈၶႃႈ။ ၵွပ်ႈပိူဝ်ႈသင်လႃႇ ထိုင်ႁွင်ႉဝႃႈ လၢဝ်ဝီးတဵင်ႈ ပီႈၼွင်ႉတႆးႁဝ်း မိူဝ်ႈၼႆႉ တေသပ်းလႅင်းၼႄပၼ် ထွမ်ႇတဵဝ်းငဝ်းတေႃႇထိုင်ပၢႆ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ သျႄးပၼ်ၼမ်ၼမ် ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေပွင်ႇၸႅင်ႈလႅင်းဝႃႈ ၵွပ်ႈပိူဝ်ႈသင်ႁဝ်းထိုင်ၼပ်ႉယမ်လိူၼ်လၢဝ်။ တီႈၼပ်ႉယမ်လိူၼ်လၢဝ် ဢမ်ႇၸႂ်ႈလႄႈဝႃႈ မီးပီႈၼွင်ႉတႆးမဵဝ်းလဵဝ် ဢမ်ႇၸႂ်ႈၶႃႈ။ ၵလႃးဝႃႈ ၶႄႇဝႃႈ ထႆးဝႃႈ ယူၼ်းဝႃႈ မိူင်းဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပိူၼ်ႈၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇၵေႃႈ ၼပ်ႉယမ်ၶႃႈ ပီႈၼွင်ႉႁဝ်းၶႃႈ။ ဢိတ်ႉသလၢမ်ပိူၼ်ႈတင်းၼပ်ႉယမ်လၢဝ် ပီႈၼွင်ႉႁဝ်းၶႃႈ။ ပီႈၼွင်ႉတႆးႁဝ်းၵေႃႈ ၼပ်ႉယမ်လိူၼ်လၢဝ် မိူၼ်ၼင်ႇၵၼ်ၼၼ်ႉ။ ၵွပ်ႈပိူဝ်ႈသင် မိူဝ်ႈၼႆႉ တေသပ်းလႅင်းၼႄပၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်မႃးဝႆႉ တႃႇတီႈတေတႆႈ ၼႂ်းဝၼ်းလိူၼ် 10 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ပဵၼ်လိူၼ် 10 မူၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 သိုဝ်ႈတၢင်းဝၼ်းပႅတ်ႈ ၸႂ်ႈၼႄ ပေႃးၸေးလေး ၸႂ်ႈဢေႃႈ။ ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉ ယႃႇပေလႆႈၵၢတ်ႇလႆႈၵျႃႉ တႃႇပီႈၼွင်ႉႁဝ်းၶႃႈ တေတႆႈပၼ်တူဝ်ၸဝ်ႈၵဝ်ႇ တႆႈပၼ်ၼႃႈႁိူၼ်း တႆႈပၼ်ၼႃႈၵၢၼ် တႆႈပၼ်လုၵ်ႈလၢင်းလုၵ်ႈလၢၼ် တႆႈပၼ်ပေႃႈပၼ်မႄႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ။ ၸိူဝ်းၸႃႉတူၵ်းယၢပ်ႇတူၵ်းၵိၼ်းဝႃႈ ၸိူဝ်းၸႃႉတူၵ်းယၢပ်ႇတူၵ်းၽၢၼ်ဝႃႈ ၶဝ်ယူႇယၢၼ်ၵႆၼႃႇဝႃႈ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်းယၢၼ်ဢမ်ႇၶိုၼ်ႈဝႃႈ 10 ပီၵေႃႈယဝ်ႉ 20 ပီၵေႃႈယႃႇ 30 ပီၵေႃႈၵျႃႉ 40 ပီသမ်ႉၶႅၼ်းၼႃႇ ၵႃႈဢမ်ႇမီးလမ်းၶမ်း ဢမ်ႇမီးႁေၵျၢပ်ႈ လႆႈၸွၼ်ၵိၼ်ၸွၼ်ယူႇ တင်းလႆႈၸိူဝ်ႉၵိၼ်ပိူၼ်ႈယူႇ တင်းလႆႈၶၢတ်ႈပိူၼ်ႈယူႇ ၸႃႉၸိူဝ်းၼႆႉ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈမီးၽွင်းယၢမ်း ၵီႈလိတ်ႈၵႄႈၶႆ မူၼ်ႉမႄးသေလႄႈ ပုၵ်ႉၸေႃႇၵူဝ်းၵႂႆႇတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉယဝ်ႉ တေလႆႈႁူပ်ႉထူပ်းတၢင်းႁိူဝ်ႈပိူင်သႂ်။ ၸႂ်ၼၼ်ႉၵေႃႈ မီးတၢင်းႁတ်းႁၢၼ် ပေႃႇၶိုၼ်ႈမႃးသေလႄႈ ဢမ်ႇသမ်ႇ ဢမ်ႇၵျႂႃး ဢမ်ႇမိူၵ်ႈ ဢမ်ႇလိူင်ႈ ဢမ်ႇၵႂႃႇတိုဝ်ႉတၼ် ဝႃႈယၢပ်ႇဝႃႈယၢပ်ႇ ဢမ်ႇႁဵတ်းဝူတ်ႈၵၢမ်ႇတၢင်းတီႈဢမ်ႇလီထႅင်ႈသေလႄႈ မီးၸႂ်ႁၵ်ႉတူဝ်ၸဝ်ႈၵဝ်ႇ ၵႃႇယတူဝ်ၶိင်းသေလႄႈ ယိင်းလႄႈၸၢႆး ၽူဝ်လႄႈမေး မေးလႄႈၽူဝ်ၼၼ်ႉ ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်းၵၼ်သေလႄႈ ၸွႆႈၵၼ်ႁဵတ်းဢၢင်ႈသၢင်ႈပွင် ၶိုင်ပွင်ၼႃႈႁိူၼ်းတူဝ်ၸဝ်ႈၵဝ်ႇ ၼင်ႇႁိုဝ်ၶိူဝ်းပေႃႈၶိူဝ်းမႄႈ တေယူႇၼႂ်းၵမ်ႇၽႃႇလေႃးၵႃႉ ၸူဝ်ႈၵေႃႈယၢဝ်းၶၢဝ်းၵေႃႈႁိုင် ၵူႈၼႃႈႁိူၼ်း ပေႃးမေႃယုၵ်ႉယွင်ႈ ႁၼ်တၢင်းလမ်ႇလွင်ႈ ပၢၼ်ပဵၼ်ၵူၼ်းယဝ်ႉ ၶိူဝ်းတႆးႁဝ်းၵေႃႈ တေမီးၵႃႈမီးၶၼ်ၵႂႃႇၼႃႈ။ ၵူၺ်းၼႃႇဝႃႈ ပေႃးႁဝ်းပွႆႇႁႂ်ႈပီႈၼွင်ႉတႆး လုၵ်ႈလၢၼ်ပီႈၼွင်ႉတႆး ၵူႈၵၢပ်ႈၵူႈပၢၼ် ဢမ်ႇဝႃႈၸုပ်ႈလုၵ်ႈၸုပ်ႈလၢၼ် ၸုပ်ႈပေႃႈထဝ်ႈမႄႈထဝ်ႈၵေႃႈယဝ်ႉ ဢဝ်လေႃးၽ တေႃးသ ၵိလေႇသႃႇ ထူဝ်းတၢင်း ႁဵတ်းၵႃႈဝႃႈၵႃႈပဵၼ် တိုၵ်းသူၼ်းသေႃႇသူၼ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၵိၼ်လဝ်ႈသူႇယႃႈယူႇ ၵူႈၶမ်ႈၵူႈၼႂ် ၼၼ်ႉၼႃႇ ၸိူဝ်ႉၶိူဝ်းႁဝ်း တေလႆႈမူၺ်ႉၵႂႃႇတိၵ်းတိၵ်းဢႃႈ။ ၺႃးပိူၼ်ႈပႅတ်ႈပိူၼ်ႈလႅၼ် ပိူၼ်ႈၵဝ်းၵိၼ်တႃႇသေႇ ပေႃးတေတေႃႉၶဝ်ႈၵႂႃႇယူႇ ပၢင်တေႃႇပၢင်လွင်းဝႃႈ မိူဝ်ႈလဵဝ် ပၢင်တေႃႇပၢင်လွင်း ပိူၼ်ႈၵေႃႈၶိုတ်းၵၢပ်ႈပိူၼ်ႈလူး ၵၢပ်ႈပူၼ်ႉမႃး ပိူၼ်ႈၽုၺ်ႇႁိူၼ်းၽုၺ်ႇသႅင်ႇ ႁႂ်ႈၵႂႃႇလဵၼ်ႈ မိူဝ်ႈလဵဝ်ၵေႃႈ မီးတင်းၼႂ်းၽူင်းဝႃႈ ၼႂ်းၶွမ်ႇပိဝ်ႇတႃႇဝႃႈ ၸႃႉၸိူဝ်းၼႆႉလူးၼေႃႈ။ ပေႃးလုၵ်ႈလၢၼ်ပီႈၼွင်ႉတႆး တိုၵ်ႉၵႂႃႇသုၵ်ႉယုင်ႈယုင်ႈၵဵဝ်ႇယူႇၼႆၵေႃႈ တၢၼ်ႇလီဝိၼ်ႇဝၢႆႇၼႃႈပႅတ်ႈလႆႈယဝ်ႉၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ပေႃးဢမ်ႇၶႂ်ႈလူႉၶႂ်ႈသုမ်းၼေႃႈ ဢမ်ႇမီးၽႂ်လႂ် တေလႆႈပဵၼ်သထေးလူင် မၢၵ်ႈမီးၵတ်းယဵၼ်သိူဝ်းသႃႇ ၵွပ်ႈပိူဝ်ႈဝႃႈ ၵႂႃႇတေႃႇၵႂႃႇလွင်ႈ မီးၶႃႈ သွၵ်ႈလႃႈၼႂ်းၵမ်ႇၽႃႇ။ ၵူၺ်းၼႃႇဝႃႈ ၸဝ်ႈၶွင်မိုဝ်းပုၼ်ႉ ပိူၼ်ႈတေလႆႈ ၵွပ်ႈပိူဝ်ႈပိူၼ်ႈၶျႃႉပၵ်းပိူင်ဝႆႉယဝ်ႉလူး ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ၼွင်ႉတႃႇမႆႈၸႂ်ၸွမ်း ပီႈၼွင်ႉတႆးႁဝ်း ၽႂ်တေႁဵတ်းၵေႃႈႁဵတ်း ဢမ်ႇလႆႈႁၢမ်ႈသီႈ။ ၵူၺ်းၼႃႇဝႃႈ ပေႃးပွင်ႇၸႂ်ယဝ်ႉၼႆၵေႃႈ တၢၼ်ႇလီၵွင်လင် ဝိၼ်ႇဝၢႆႇၼႃႈ မႃးႁၵ်ႉတူဝ်ၸဝ်ႈၵဝ်ႇ ႁၵ်ႉၼႃႈႁိူၼ်းတႃယေး ႁၵ်ႉလုၵ်ႈႁၵ်ႉမေး ႁၵ်ႉလုၵ်ႈႁၵ်ႉၽူဝ်သေလႄႈ ၸွႆႈၵၼ်ႁဵတ်းႁၢင်ႈသၢင်ႈပွင် တႃႇႁႃၵိၼ်ႁႃယမ်ႉ ႁွမ်သိမ်းပဵၼ်ပိတ်ႉၸေးငိုၼ်းၶမ်းၵႂႃႇၼႃႈ ၶႅမ်ႉလီလႃႈၼေႃႈၼေႃႈ။ ၶိူဝ်းတႆးႁဝ်း တေလႆႈၶိုၼ်ႈယႂ်ႇ မီးၼႃႈမီးတႃၵႂႃႇၼႃႈ ပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းဝၼ်းလိူၼ်မူၼ်းၵေႃႈ သူးတွင်းတိူင်ႇပၼ်ၼေႃႈ ပီႈၼွင်ႉႁဝ်းၶႃႈ။ ၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပေႃးပဵၼ်ၼႂ်းဝဵင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်းၶႃႈ။ တီႈမီးပၢၼ်ႇၽိုၼ်လႅင်လႅင်ၼေႃႈ ၸပ်းတၢင်းလူင်ၼႆႉၶႃႈ။ ဢမ်ႇလီၶဝ်ႈၵႂႃႇတၢင်းၼႂ်းပုၼ်ႉ တၢင်းၼႂ်းပုၼ်ႉ ပိူၼ်ႈဝႆႉတီႈပေႃႉထၢတ်ႈပုင်ႇ ၵိုၵ်းဝႆႉပဵၼ်တီႈမၢႆတွင်းၵႃႈၼၼ်ႉၵူၺ်း။ တၢင်းလမ်းပုၼ်ႉ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇတီႈဝၢင်းၸဝ်ႈမႄႈၶႃႈၼေႃႈ။ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်ႉ တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈ ႁူဝ်ၵိဝ်ႇ ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမႄႈလိမ်း မႄႈတႅင် မႄႈတမၢၼ်း ၵႂႃႇတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး။ ဝၢၼ်ႈၵျေႃႇလႄးၼႆႉ ပေႃးႁဝ်းယူႇသဵၼ်ႈတၢင်း ၾႆးၶဵဝ်ၾႆးလႅင် ႁဝ်းငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉၼေႃႈ။ ၵႂႃႇယဝ်ႉ တေၵႂႃႇၺႃးၾႆးလႅင်ၽႅပ်ႉမႅပ်ႉ တီႈတၢင်းၽႄ တီႈၵျေႃႇလႄးသေလႄႈ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ။ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇပီႈၼွင်ႉႁဝ်းၶႃႈ။ တေၽိတ်ႈပၢင်းပုၵ်ႉၸေႃႇ ၵူဝ်းၵႂႆႇတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇဝႃႈ လုၵ်ႈလၢင်းတေၽႄလိၵ်ႈၽႄလၢႆး မီးလွင်ႈၶေႉလွင်ႈၶဵင်ႇ လႃႉၶႃႉၵႃႈၶၼ်တၢၼ်ႇၽူဝ်းဝႃႈ တေလူင်းၼႃႈၵၢၼ်မႂ်ႇဝႃႈ ႁဝ်းႁဵတ်းတၢင်းမၢၵ်ႈမီးၸီးပွႆးယေး ႁဝ်းၵူဝ်းၵႂႆႇတႆႈ ငဝ်းလိူၼ်ၵၢင်လိူၼ်ပၢႆလိူၼ် လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ပၢႆဢမ်ႇပေႃးၸိူဝ်းၸႃႉ တႆႈႁူမ်ၸူမ်းႁပ်ႉတွၼ်ႈ ပီႈၸေးၶဝ်ႁိူၼ်းၶဝ်ယေးၵၼ်။ ဢူဝ်းႁူဝ်း မိူဝ်ႈလဵဝ် ပိူၼ်ႈၵေႃႈႁွမ်သိမ်းၵၼ်ၵေႃႈ မွင်ၵေႃႉႁွမ်သိမ်းၵေႃႈ လႆႈပဵၼ်သႅၼ်ပဵၼ်လၢၼ်ႉၵေႃႈ မီးတင်းၼမ် ပီႈၼွင်ႉတႆးႁဝ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယုမ်ႇယမ် ၼပ်ႉယမ် မီးတၢင်းသတ်ႉထႃး ႁူပ်ႉထူပ်းထိုၵ်ႇၺႃးၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈတီႈဝႃႈ လိူၼ် 10 မူၼ်း ပွႆးလၢဝ်ဝီႇတဵင်ႇ ပွႆးသွမ်းတေႃႇလၢဝ်ဝီႇတဵင်ႇ ပီႈၼွင်ႉႁဝ်းၶႃႈၼေႃႈ၊ သွမ်းတေႃႇလူင် သွမ်းတေႃႇလၢဝ်ဝီႇတဵင်ႇ ၶိူဝ်းတႆးႁဝ်း ပိူၼ်ႈတေလႆႈၼပ်ႉတွၵ်ႇဢဝ် မိူဝ်ႈလႅၵ်ႈလၢႆႈ သၢင်းၵျၢၼ်ႇ ပီၵေႃးၸႃႇ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈ ပေႃးဝၼ်းဢၼ်ၼႆႉၶႃႈၼေႃႈ သၢင်းၵျၢၼ်ႇၶိုၼ်ႈ မိူဝ်ႈလိူၼ် 5 သေလႄႈ ၼပ်ႉတွၵ်ႇဢဝ်မႃး တေႃႇပေႃးလႆႈၸေႇၸုင်ႇ ဢမ်ႇတႅမ်ႇဢမ်ႇယွမ်းသေ 140 ဝၼ်း 140 ဝၼ်း။ ပေႃးပူၼ်ႉ 140 ဝၼ်း 140 ဝၼ်း ၶိုၼ်ႈမႃးယဝ်ႉ ပေႃးၺႃးလိူၼ်မူၼ်း ႁူၺ်ႇဢွၼ်တၢင်းသုတ်းၼၼ်ႉ ၵေႃႈပွင်ႇဝႃႈ လၢဝ်ဝီႇ တေမႃးတဵင်ႈ တေမႃးၸုတုမ်ၵၼ်။ လၢဝ်ဝီႇၵေႃႈပွင်ႇဝႃႈ လၢဝ်ၵူႈႁူၺ်ႇႁူၺ်ႇၶႃႈ။ တီႈပိူၼ်ႈဢဝ်မႃးတၢင်ႇပဵၼ်လုၵ်ႈဝၼ်းၼႃႇ ၼႂ်းၼိုင်ႈဝူင်ႈ 7 ဝၼ်း တၢင်းၼူၺ်ႇ တၢင်းလႃႈ ဢင်ႇၵႃႇ ပုတ်ႉတေႃး ႁူး ၵျႃႇတေး သွၵ်ႉၵျႃႇ ၸၼီႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းသဝ် ဝၼ်းတိတ်ႉ ဝၼ်းၸၼ် ဝၼ်းဢင်ႇၵႃႇ ဝၼ်းပုတ်ႉတေႃး ႁူး ဝၼ်းၵျႃႇသပတေး ဝၼ်းၽတ်း ဝၼ်းသွၵ်ႉၵျႃႇ ဝၼ်းသုၵ်း ဝၼ်းၸၼီႇ ဝၼ်းသဝ် ၸိုဝ်ႈၼႂ်းၼိုင်ႈဝူင်ႈ 7 ဝၼ်းၼႆႉ ပဵၼ်ၸိုဝ်ႈလၢဝ်တင်းမူတ်းတင်းသဵင်ႈ။ ပေႃးၸိူင်ႉၼင်ႇၼၼ် ပေႃးဝၢႆးသၢင်းၵျၢၼ်ႇၶိုၼ်ႈ ပေႃးပူၼ်ႉ 140 ဝၼ်း 140 ဝၼ်းၵႂႃႇယဝ်ႉ ၺႃးလိူၼ် 10 မူၼ်းၵမ်းလဵဝ်ၶႃႈၼေႃႈ။ မွင်ပွၵ်ႈၵေႃႈ ပူၼ်ႉၵႂႃႇပဵၼ် 145 150 ပၢႆ 60 ပၢႆ ၸႃႉၸိူဝ်းၼႆႉ။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ လိူၼ်လၢဝ်ၵေႃႈ တေမႃးၸုတုမ် ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၼႆလႄႈ ၶိူဝ်းတႆးႁဝ်းၶႃႈၵေႃႈ တေလႆႈႁႅၼ်းဢဝ် ဢေႃႇၸႃႇဢႃႇႁႃႇရ မၢၵ်ႇမႆႉ ၶဝ်ႈမုၼ်းၼမ်ႉၼူမ်း ဢူဝ်း တေလႆႈလူႇၵၢပ်ႈဢၢပ်ႈတိူင်ႇၵၢဝ်ႇ ယွၼ်းသူးတွင်းတိူင်ႇ လူႇၵၢပ်ႈဢၢပ်ႈတေႃႇလိူၼ်လၢဝ် တီႈလူလွမ်လုမ်းလႃး ထွင်ႇပိူင်းပၼ်ၼမ်ႉ ပၼ်ၽူၼ်ပၼ်လႅတ်ႇ ယႃႇၸီႇဢုၸု ထၢတ်ႈတင်းသီႇ လိၼ်ၼမ်ႉလူမ်းၾႆး ႁႂ်ႈမၼ်းၽဵင်ႇပဵင်းၵၼ် ၼႂ်းပၢၼ်ၵူၼ်း ႁႂ်ႈႁဝ်းၶႃႈလႆႈၼပ်ႉယမ် ၵူဝ်းၵႂၢႆႇတၢင်းတေႃႇၼႃႈ ပုတ်ႉထၵေႃးတမ ၽြႃးပဵၼ်ၸဝ်ႈၼႆလႄႈ လိူၼ် 4 မူၼ်းၼၼ်ႉ ပိူၼ်ႈတေႁုင်ၶဝ်ႈႁဵတ်းၽၵ်းၵၼ် ၵေႃႈႁုင်ၶဝ်ႈႁဵတ်းၽၵ်း ၸႃႉၸိူဝ်းၼႆႉ တေလႆႈပဵၼ်မၢဝ်ႇၸႅတ်ႈ တေလႆႈပဵၼ်သၢဝ်ၸႅတ်ႈၸႅတ်ႈ မၢဝ်ႇၸႅတ်ႈၸႅတ်ႈ ဢမ်ႇယၢမ်ႈတႄႇၼႃႈႁိူၼ်းတႃယေး ဢမ်ႇယၢမ်ႈလႆႈလူႉသုမ်း ပၢၼ်မၢဝ်ႇပၢၼ်သၢဝ် ပၢၼ်ၽႂ်မႃးသေလႄႈ ၼႂ်းဝၢၼ်ႈၼၼ်ႉ ပိူၼ်ႈၵေႃႈတေလႆႈၸႅတ်ႈလိူၵ်ႈဢဝ်မႃး တႃႇသွင်ၵေႃႉ ၸၢႆးၼိုင်ႈၵေႃႉ ယိင်းၼိုင်ႈၵေႃႉ ၸၢႆးသွင်ၵေႃႉ ယိင်းသွင်ၵေႃႉ မႃးၸွႆႈၵၼ်ႁုင်ယဝ်ႉ ဢႃးလူဝ်းလူဝ်း ပေႃးလႆႈတၢင်ႇၶဝ်ႈသွမ်းၽၵ်းသွမ်း ၸႃႉၸိူဝ်းၼႆႉယဝ်ႉ တေပဵၼ်ပုၼ်ႈၽွၼ်းလီ တေႃႇၼႃႈဝၢၼ်ႈ တေႃႇၼႃႈၵျွင်း တေႃႇၵူၼ်းၼႂ်းဝၢၼ်ႈ တေႃႇၵူၼ်းတီႈၵျွင်း ဢမ်ႇမီးၽေးၶဵၼ်ဢၼ်ႇတရႄႇ ႁၢင်ႈယႃႉတဝ်ၶဝ်ႈသုၵ်ႉယုင်ႈ ၼၼ်ႉလူး ပၢႆဢမ်ႇပေႃးသင်ၶႃႈလႄႈ ၸိူဝ်းၸႃႉပဵၼ်ၽူႈယႂ်ႇၵူၼ်းလူင် ပိူၼ်ႈၵေႃႈတေလႆႈတႅမ်ႈၸိုဝ်ႈမႆႉ ၸိုဝ်ႈမွၵ်ႇ ၸိုဝ်ႈမၢၵ်ႇ ၵူႈလွင်ႈလွင်ႈ တႅမ်ႈယဝ်ႉ ဢဝ်ၵဵၼ်ၵဵၼ်သႂ်ႇၼႂ်းသပိတ်ႈသေလႄႈ ႁႂ်ႈတၵႃႇၼႂ်းဝၢၼ်ႈ ၸွႆႈၵၼ်ၸူၵ်းၶႃႈ။ ၵေႃႉၼႆႉၺႃးတႅင်လၢႆး ၵေႃႉၼႆႉၺႃးမၢၵ်ႇၼမ်ႉတဝ်ႈ ၵေႃႉၼႆႉၺႃးမၢၵ်ႇမူင်ႈ ၵေႃႉၼႆႉၺႃးမၢၵ်ႇလၢင်း ၵေႃႈတေလႆႈဢဝ်ဢၼ်ၼၼ်ႉမႃးလူႇမႃးႁႅၼ်း မိူဝ်ႈဝၼ်းၽိတ်ႉသေလႄႈ ပေႃးၵၢင်ၼႂ် ဝၼ်းလိူၼ် 10 မူၼ်း ပိူၼ်ႈၵေႃႈတေပႃးၵၼ်လဵပ်ႈဝႅင်းၵျွင်းသေလႄႈ ႁႆႇၵွင်ႁႆႇမွင်း ႁႂ်ႈတေဝတႃႇၸဝ်ႈၶုၼ်သိၵျႃး တီႈလူလွမ်လုမ်းလႃး သႃႇသၼႃႇၵၢၼ်ၵျွင်းဝၢၼ်ႈမိူင်း လႆႈမႃးဢၼုမေႃးတၼႃႇသႃႇထုၸွမ်း ပိူၼ်ႈၵေႃႈတေလူႇၵၢပ်ႈဢၢပ်ႈတီႈၵျွင်း မွင်ၵၢၼ်မွင်ၵျွင်း ပိူၼ်ႈၵေႃႈတေလႆႈလွင်းသွမ်းသၢၼ် ၶဝ်ႈသွမ်းသၢၼ်ပႃး။ ဢၼ်ၼႆႉပဵၼ်ထုင်းတၢင်းႁၢင်ႈလီ ပီႈၼွင်ႉတႆး။ ဢူဝ်း ၸဝ်ႈသၢင်ႇၸဝ်ႈၸၢင်း ယူႇၼိူဝ်ၵၢၼ်ၼိူဝ်ၵျွင်း ထုင်းသွမ်းလႆႈမႃးၼမ် မၢၵ်ႇမႆႉၶဝ်ႈမုၼ်းၼမ်ႉၼူမ်း တီႈပိူၼ်ႈလႆႈႁဵတ်းပွႆးလႃႇဝီႇတဵင်ႇတင်းၼမ် ပိူၼ်ႈၵေႃႈတေလႆႈဢဝ်မႃးၸႃႇၵ ၸႅၵ်ႇမႅင်ႇၽႄပၼ် ၵူၼ်းဝၢၼ်ႈၵူၼ်းၼႃး ႁႂ်ႈလႆႈၵိၼ်လႆႈသုင်း လႆႈၵိၼ်လႆႈသုင်းၵၼ်ယဝ်ႉၼႆၵေႃႈ ၵူၼ်းၸိူဝ်းၸႃႉလႆႈၵိၼ်လႆႈသုင်း တေမီးပိင်ႇၺႃႇၺၢၼ်ႇၽၢႆႇၼႃႈၶႃႈ။ ႁဝ်းပဵၼ်ၵပီႇၼႆႉ ဢလူဝ်ႇလူဝ်ႇ ၶတ်းၸႂ်ၼႃႇ ၼင်ႇႁိုဝ်တေလႆႈၵိၼ်လႆႈသုင်း ၶဝ်ႈသွမ်းတေႃႇလႃႇဝီႇတဵင်ႇ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ၺၢၼ်ႇႁဝ်းတေၽၢႆႇ ပီႈၼွင်ႉႁဝ်းၶႃႈၼေႃႈ ပဵၼ်မင်ႇၵလႃႇလီၼႃႇ။ ယႃႇပေလိုမ်းၼေႃႈ ႁႂ်ႈလုၵ်ႈလၢင်းလုၵ်ႈလၢၼ် လႆႈၵိၼ်လႆႈသုင်းၵၼ်။ မိူဝ်ႈတၢင်ႇသွမ်းတေႃႇ ၶဝ်ႈသွမ်းၽၵ်းသွမ်း ယႃႇပေဢဝ်တဵၼ်းႁွမ်ၼႆႉ ၵႂႃႇပၵ်းၼႂ်းၶဝ်ႈသွမ်းၽၵ်းသွမ်း ၵႂႃႇပၵ်းၸွမ်းမၢၵ်ႇမႆႉ ႁႂ်ႈပၵ်းယူႇၼႂ်းတီႈပိူၼ်ႈႁၢင်ႈႁႅၼ်းဝႆႉပၼ်ႁဝ်း ယႃႇပေၵႂႃႇယိူင်ႈပိူၼ်ႈၼေႃႈ။ မွင်တီႈမွင်တၢင်းၼၼ်ႉ ပိူၼ်ႈၵူဝ်းၵႆႇ ၽီလူး ၽီလူးလိူင်ႇၵျၢမ်းၼႆႉ ၽီၵိၼ်လိပ်းၵိၼ်ၶႅဝ်ၸႃႉၸိူဝ်းၼႆႉ ပိူၼ်ႈတေဢဝ်ၵႂႃႇပၵ်း ပီႈၼွင်ႉႁဝ်းၶႃႈ ၵႂႃႇပၵ်းဝႆႉၸွမ်းၶဝ်ႈမုၼ်းဝႃႈ ၸွမ်းမၢၵ်ႇမႆႉဝႃႈ ၸွမ်းၶဝ်ႈသွမ်းၽၵ်းသွမ်းဢႃႉ ဢၼ်ၼၼ်ႉပိူၼ်ႈၵူဝ်းၵႆႇၽီထႅင်ႈမဵဝ်းၼိုင်ႈ။ ၵူၺ်းၼႃႇ ႁဝ်းၼႆႉၵူဝ်းၵႆႇပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၸဝ်ႈဝၢၼ်ႈၸဝ်ႈမိူင်း သြႃႇလီသြႃႇမျၢတ်ႈ သၢႆမႁႃႇမဵတ်ႉတႃႇယႂ်ႇလူင် ႁဝ်းၵေႃႈပၵ်းၼႂ်းၵွၵ်းသၢႆး တီႈပိူၼ်ႈႁၢင်ႈႁႅၼ်းဝႆႉပၼ်ႁဝ်း လွင်ႈတီႈႁဝ်းတေတႆႈတဵၼ်းႁွမ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇတဵၼ်းႁွမ်ၸဝ်ႈၶုၼ်သိၵျႃးၼႃႇ တီႈပီႈၼွင်ႉႁဝ်းၶႃႈ ၼပ်ႉယမ်ၵူဝ်းၵႆႇတႆႈတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ လႃႇဝီႇတေႇတဵင်ႇ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉၸႆးပရႃႇၵၢၼ်ႇ မိူင်းၽၢင်ၼေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မီးဢၢႆႈတႃႇတွၼ်းဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ် 10 မူၼ်းၼႆႉ ဢလူဝ်းလူဝ်း ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၼႃႈႁိူၼ်းလႂ် ၼႃႈၵၢၼ်လႂ် ဢမ်ႇလႆႈတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်သေလႄႈ ယွၼ်းသူးတွင်းထိုင် ပဵၼ်ဢၼ်လီသေလၢႆၼႃႇၶႃႈ။ ၵွပ်ႈသင်လႃႇ လိူၼ် 10 မူၼ်း ပွႆးလႃႇဝီႇတဵင်ႇ 1 ပီမီးၼိုင်ႈပွၵ်ႈ လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် တင်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ပိူၼ်ႈတေမႃးၸူႉတုမ်ၵၼ်သေလႄႈ ၵူၼ်းၵူႈၵေႃႉၵေႃႉ ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ လႆႈယွၼ်းသူးတွင်းထိုင် ၵၢဝ်ႇထိုင်လိူၼ် ထိုင်ထိုင်လၢဝ် တီႈယူႇၼိူဝ်ၵၢင်ႁၢဝ် မိူဝ်ႈတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ယဝ်ႉ ပိူၼ်ႈတေလႆႈႁပ်ႉႁူႉ တၢင်းဢလူဝ်ႇၵၢင်ၸႂ် သၼ်ႇတႃႉၵၢင်ၸႂ် ပၢၼ်ပဵၼ်ၵူၼ်း ႁဝ်းၶႂ်ႈလႆႈတၢင်းယူႇလီၼႄႇ တၢင်းႁၢင်ႈလီၼႄႇ တၢင်းမၢၵ်ႈမီးၼႄႇ လွင်ႈၼႃႈၵၢၼ်ၼႄႇ လွင်ႈလုၵ်ႈလွင်ႈလၢင်းၼႄႇ လွင်ႈၽူဝ်လွင်ႈမေး လွင်ႈတၢင်းႁၵ်ႉတၢင်းပႅင်းၼႄႇ ၸႃႉၸိူဝ်းၼႆႉ ပိူၼ်ႈတေသူးတွင်းထိုင်ၵၼ်။ ၵွပ်ႈပိူဝ်ႈၼမ်ႉၵႂၢမ်းၸႃႉၸိူဝ်းၼႆႉ ႁဝ်းဢမ်ႇလႆႈဝႃႈႁင်းၽႂ်လႂ်လူး၊ မၼ်းပဵၼ်လွင်ႈပၢတ်ႉထၼႃႇ တီႈႁဝ်းၶႂ်ႈႁူပ်ႉထူပ်းထိုၵ်ႇၺႃး ယဝ်ႉမၼ်းၵေႃႈဢမ်ႇယူႇၵႆတူဝ်ႁဝ်းပႃး။ မွင်ၵေႃႉ ဢမ်ႇမီးၸႂ်လူလွမ်လုမ်းလႃးတူဝ်ၸဝ်ႈၵဝ်ႇ၊ ဢမ်ႇမီးၸႂ်တႃႇတီႈတေႁဵတ်းႁႂ်ႈတူဝ်ၸဝ်ႈၵဝ်ႇယူႇလီမၢၵ်ႈမီး ၵိၼ်ဝူၺ်ႇၸၢႆႇဝူၺ်ႇလႄႇ မိူၵ်ႈလႄႇလိူင်ႇ ၼၼ်ႉၵွပ်ႈပိူဝ်ႈၸႂ်ဢမ်ႇပႆႇႁတ်းႁၢၼ်လႄႈ ဢမ်ႇပႆႇမီးတၢင်းႁိူဝ်ႈလႅင်းထွင်ႇပိူင်ၺႃႇ။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်ၵဵဝ်ႇၸႃးၵၼ် လၢဝ်တင်းၸဵတ်းႁူၺ်ႇ ၸဵတ်းလုၵ်ႈဝၼ်း ပိူၼ်ႈမႃးၸူႉတုမ်ၵၼ် ၵၢဝ်ႇထိုင်ထိုင်လိူၼ် ထိုင်ထိုင်လၢဝ် တီႈယူႇၼိူဝ်ၵၢင်ႁၢဝ် ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ယွၼ်းလွင်ႈမုၼ်တူၼ်ၸႂ်ပၼ်ထႅင်ႈ ၵႂၢမ်းထႅင်ႈပုၵ်ႈၼိုင်ႈၼေႃႈ။ ၼႂ်းမူႇမုၵ်ႉၸုမ်းၶွင်ၸၢႆးသိူဝ်ၼုမ်ႇၼေႃႈ။ ဢၼ်ၼႆႉၵေႃႈပဵၼ်ၼမ်ႉၵႂၢမ်းၶွင်ၸၢႆးလၢဝ်ၶိူဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁၼ်ၵေႃႈတေလႆႈႁၼ်ယူႇလၢႆလၢႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢၼ်ၵူယူႇၼႆႈၵေႃႈ ၵူၺ်းလႆႈတၢင်းၶွႆႈၸွမ်းၵူ ဢၼ်ၵူၵႂႃႇၼႆႈၵေႃႈ ၵူၺ်းတေလႆႈႁၼ်ၵႂႃႇလၢႆလၢႆ ယႃႇထၢင်ႇဝႃႈတေလႆႈၵႂႃႇၸွမ်း ယၢၼ်ၵၼ်လိၼ်မိူင်းလႄႈၶႃႈသွင် ဢၼ်သူလုၵ်ႈၵူၼ်းၼႆႉ ႁဝ်းပဵၼ်လုၵ်ႈၵူၼ်းၶၢၼ် ႁိုဝ်တေၸၢင်ႈၸွမ်းသူ တေႁိုဝ်ၸၢင်ႈၸွမ်းသူ ၵူႈတူဝ် ၵႂႃႇၸၢတ်ႈၵွၼ်ႇ တူဝ်ယွၼ်းမႃးလႄႈ ႁိုဝ်ၸၢင်ႈႁဵတ်းၸိူင်ႉႁိုဝ် တေၸၢင်ႈႁဵတ်းၸိူင်ႉႁိုဝ် ၵူၺ်းလႆႈတၢင်းၶွႆႈၸွမ်းသူ ၶူၼ်းသူလႄႈႁဝ်း ၵေႃႈမိူၼ်ၵၼ် ႁိုဝ်တေၸၢင်ႈၸွမ်းသူ တေႁိုဝ်ၸၢင်ႈၸွမ်းသူ ႁၼ်သူၼုင်ႈၶူဝ်းလႅပ်ႈၽႅၼ်ႇၼႃႇ ဢၼ်ႁဝ်းၼုင်ႈၸိုင် ၵေႃႈယၢင်ႇယၢင်ႇ ၶိုၼ်ႈလိူဝ်မဵၼ်ၶႆႇ ၵေႃႈၼမ်ၵေႃႈလိၼ် ႁိုဝ်တေၸၢင်ႈၸွမ်းသူ တေႁိုဝ်ၸၢင်ႈၸွမ်းသူ ယႃႇထၢင်ႇဝႃႈတေလႆႈၵႂႃႇၸွမ်း ယၢၼ်ၵၼ်လိၼ်မိူင်းလႄႈၶႃႈသွင် ဢၼ်သူလုၵ်ႈၵူၼ်းၼႆႉ ႁဝ်းပဵၼ်လုၵ်ႈၵူၼ်းၶၢၼ် ႁိုဝ်တေၸၢင်ႈၸွမ်းသူ တေႁိုဝ်ၸၢင်ႈၸွမ်းသူ ၵူႈတူဝ် ၵႂႃႇၸၢတ်ႈၵွၼ်ႇ ၵဝ်ယွၼ်းမႃးလႄႈ ႁိုဝ်ၸၢင်ႈႁဵတ်းၸိူင်ႉႁိုဝ် တေၸၢင်ႈႁဵတ်းၸိူင်ႉႁိုဝ် ၵူၺ်းလႆႈတၢင်းၶွႆႈၸွမ်းသူ ၶူၼ်းသူလႄႈႁဝ်း ၵေႃႈမိူၼ်ၵၼ် ႁိုဝ်တေၸၢင်ႈၸွမ်းသူ တေၸၢင်ႈၸွမ်းသူ ႁၼ်သူၼုင်ႈၶူဝ်းလႅပ်ႈၽႅၼ်ႇၼႃႇ ဢၼ်ႁဝ်းၼုင်ႈၸိုင် ၵေႃႈယၢင်ႇယၢင်ႇ မဵၼ်ဢိူဝ်ႈ မဵၼ်ၶႆႇ ၵေႃႈၼမ်ၵေႃႈလိၼ် တေၸၢင်ႈၸွမ်းသူ တေၸၢင်ႈၸွမ်းသူ ၸူမ်းတီႈ တီႈၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်းၼမ်ႉၸႂ် ပီႈၼွင်ႉဢမျႃး ၽူႈထွမ်ႇငိၼ်း တီႈလႆႈမီးတၢင်းမဵတ်ႉတႃႇတြႃး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈသျႄးပၼ် ၵူႈမိူဝ်ႈၵူႈဝၼ်းၼေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈတီႈၵူႈတၢင်းၶႃႈ။ မႂ်ႇသုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၵူႈၵေႃႉၵူႈၵူၼ်း ယိင်းလႄႈၸၢႆး ၸၢႆးလႄႈယိင်း ၸဵမ်ဢၼ်ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉၼေႃႈ။ ပီႈၼွင်ႉႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽႃႇသႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၸွမ်းၵၼ်ၶႃႈ။ ၼမ်ႉၵႂၢမ်းၶွင်ၸၢႆးလၢဝ်ၶိူဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၶႅပ်းၵႂၢမ်းႁူမ်ႈလူၺ်ႈ တၢင်းၸၢႆးသိူဝ်ၼုမ်ႇၶဝ် ပိူၼ်ႈႁွင်ႉဝႃႈ ႁၼ်ၵေႃႈတေလႆႈႁၼ်လၢႆလၢႆ ၼၼ်ႉၵေႃႈ ပိူဝ်ႈဝႃႈ ဝႃႇသၼႃႇဢမ်ႇထုၵ်ႇၵၼ် ၵုသူဝ်ႇဢမ်ႇလႆႈႁူမ်ႇသၢင်ႈၵၼ်မႃး။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း ႁဝ်းမီးၵႃႇယတူဝ်ၶိင်း တင်းယိင်းလႄႈၸၢႆး မိူဝ်ႈႁဝ်းၵႂႃႇလႆႈပႆလႆႈ ၵုသူဝ်ႇၽွၼ်းလီ ပႃႇရမီႇ ယႃႇပေလိုမ်းသၢင်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းယွၼ်းသူးတွင်းတိူင်ႇၵေႃႈ ယႃႇပေလႆႈ။ တႃႇတေၵိၼ်လႃႇထႃႇပေႉၵိၼ်ပိူၼ်ႈ ယိုတ်းဢဝ်ၶွင်ပိူၼ်ႈ မၢပ်ႇမႂ်ဢဝ်ၶွင်ပိူၼ်ႈ ၸႃႉၸိူဝ်းၼႆႉၵေႃႈ ယႃႇပေလႆႈပဵၼ်ၼေႃႈ။ ၼုမ်ႇႁၢႆႇၸၢႆးယိင်းႁဝ်းၶႃႈ သူးတွင်းတိူင်ႇၵေႃႈ ပၢၼ်ပဵၼ်ၵူၼ်း ႁႂ်ႈလႆႈပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇၽွၼ်းလီ ႁႂ်ႈႁဝ်းလႆႈၵျၢမ်ႇမႃႇၶတ်းၸႂ် သၢင်ႈပႃႇရမီႇဝႆႉ။ တႃႇၼပႃႇရမီႇ ပွင်ႇဝႃႈ တၢင်းမၢၵ်ႈမီးလူး၊ မၢၵ်ႈမီးတၢင်းႁၢင်ႈလီလႅပ်ႈလဝ်းၼႄႇ၊ မၢၵ်ႈမီးပိတ်ႉၸႄးငိုၼ်းၶမ်းၼႄႇ၊ မၢၵ်ႈမီးတၢင်းယူႇလီလွင်ႈ ၵႃႇယတူဝ်ၶိင်း တၢင်းယိင်းလႄႈၸၢႆး၊ မၢၵ်ႈမီးတီႈလိၼ်ႁိူၼ်းယေး ပိတ်ႉၸႄးလူတ်ႉလႃးၵႃးၶီႇ ငိုၼ်းၶမ်းၼမ် ယူႇၼႂ်းတႃႇၼပႃႇရမီႇၶႃႈ။ သီႇလပႃႇရမီႇ ႁဝ်းလႆႈယူႇယၢၼ်ၵႆ ယေႃးၵႃႇတၢင်းၽၢၼ်ၽေးၶဵၼ်ဢၼ်ႇတရႄႇလူး၊ ဢမ်ႇၺႃးပိူၼ်ႈပႅတ်ႉပိူၼ်ႈလႅၼ် ဢမ်ႇၺႃးပိူၼ်ႈမၢပ်ႇမဝ် လႆႈယူႇယၢၼ်ၵႆ ယေႃးၵႃႇၵူႈသမ်ႇၵူႈလွင်ႈ ၸႃႉၸိူဝ်းၼႆႉလူး။ ပႃႇၼႃႇတိပႃႇတႃႇ ၵျၢင်ႉၵမ်လႆႈ ဢသၢၵ်ႈၵေႃႈတေယိုၼ်းယၢဝ်း။ ဢတိၼ်ႇၼႃႇတႃႇၼႃႇ ႁဝ်းၵျၢင်ႉၵမ်လႆႈ မၼ်ႈၵိုမ်းလႆႈ ႁဝ်းၵေႃႈတေဢမ်ႇၺႃးၽႂ်မႃးလၵ်ႉဢဝ်ၶူဝ်းလဵင်း မၢပ်ႇမႂ်ဢဝ်ၶွင်ႁဝ်း ၼေႃႈ။ ၵႃႇမေႇသုမိတ်ႉသႃႇ မီးၼႃႈႁိူၼ်းတႃယေး ၽူဝ်လႄႈမေး မေးလႄႈၽူဝ် ယူႇယၢၼ်ၵႆၵၼ်တၢၼ်ႇလႂ် ၸမ်ၵၼ်တၢၼ်ႇလႂ် ဢူဝ်း ပိူၼ်ႈတမ်းၸႂ်ၵၼ်လႆႈ။ ဢမ်ႇၵူတ်ႉၽူဝ်ၵူတ်ႉမေး ဢမ်ႇလၵ်ႉသိူင်ႇၵိၼ်သိမ်းၵိၼ်တေႃႇၵၼ်။ မွင်ၵေႃႉ ပေႃးဢမ်ႇမၼ်ႈၵိုမ်းၼႂ်းၶေႃႈၵႃႇမေႇသု ၽူဝ်ဢမ်ႇယူႇႁိူၼ်း ဢဝ်ယဝ်ႉၶႃႈ ႁဵတ်းယဝ်ႉၶႃႈ ၵူတ်ႉယဝ်ႉၶႃႈ မၼ်းမီးလူး။ ၽူဝ်ဢမ်ႇယူႇႁိူၼ်း မေးၵေႃႈမိူၵ်ႈလိူင်ႇ၊ မေးဢမ်ႇယူႇႁိူၼ်း ၽူဝ်ၵေႃႈမိူၵ်ႈလိူင်ႇ။ ၼၼ်ႉၵွပ်ႈပိူဝ်ႈဝႃႈ ပႆႇမၼ်ႈၵိုမ်းလႆႈ ၼႂ်းသိၼ်ၶေႃႈၵႃႇမေႇသု ပီႈၼွင်ႉႁဝ်းၶႃႈၼေႃႈ။ ၵေႃႈလဵဝ် ပေႃးၼိုင်ႈ ပေႃးတေဢဝ်သွင် သွင် ပေႃးတေဢဝ်သၢမ်ထႅင်ႈၼၼ်ႉလူးၼေႃႈ။ မုသႃႇဝႃႇတၵေႃႈ ပွင်ႇဝႃႈ ၸိူဝ်ႉၸၢတ်ႈၵမ်ႇၽႃႇလေႃးၵ ၸွင်ႇႁၼ်ၶႃႈ။ ၸႂ်ႈဝႃႈ ၸႃၼမ်ႉၵႂၢမ်းလႅၼ်ၵဝ် ၵဝ်လႅၼ်မႂ်း မႂ်းလႅၼ်ၵဝ် ပၼ်ဢထၢင်ႇယႂ်ႇၵၼ်ၵႂႃႇမႃးသေလႄႈ ပေႃးမွင်ၵေႃႉၵေႃႈ ၸႂ်ႈဝႃႈ ၸႃၼမ်ႉၵႂၢမ်းပႅတ်ႉလႅၼ် ဢဝ်ငိုၼ်းၶမ်းပိတ်ႉၸေးပေႃႈမႄႈၵေႃႈမီး။ ၼၼ်ႉၵွပ်ႈပိူဝ်ႈ ပႆႇမၼ်ႈၵိုမ်းၼႂ်းၶေႃႈမုသႃႇဝႃႇတ သိၼ်ၶေႃႈတီႈသီႇ။ ၶေႃႈသုရႃႇမေႇရယ သုရႃႇပီႇယႃႇ ၼမ်ႉမဝ်းသလိၵ်ႈ မေႃယႃ ယႃၽိူၵ်ႇယႃလမ် ၵေႃႉလႂ်ၵျၢင်ႉၵမ်ဢမ်ႇလႆႈ ၵေႃႈပဵၼ်ဢၼ်ဝႃႈ ယေႃးၵႃႇတေၸပ်းတဵမ်မိုဝ်းၵေႃႉလဵၵ်ႉၶႃႈ။ ၵမ်းပဵၼ်ယေႃးၵႃႇၼႃႇ ၵမ်းၵေႃႈတွႆႇၵၼ် ၶဝ်ႈႁူင်းယႃသေယုင်ႈ ဢွၵ်ႇႁူင်းယႃသေယုင်ႈ ယူႇတႃႇသေႇ။ ၼၼ်ႉၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ယေႃးၵႃႇၼၼ်ႉၼႃႇ ၶေႃႈသုရႃႇမေႇရယ သိၼ်ၶေႃႈတီႈႁႃႈ ဢမ်ႇပႆႇမၼ်ႈၵိုမ်းလီ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶတ်းၸႂ်ၼေႃႈ ၼုမ်ႇႁၢႆႇၸၢႆးယိင်းႁဝ်းၶႃႈ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ဢဝ်လႆႈဝႆႈၽြႃးၵူႈၶမ်ႈၵူႈၼႂ် လႆႈၶဝ်ႈၵမ်ႇမထၢၼ်း ဝူၺ်ႇမဵတ်ႉတႃႇ လွင်ႈသွမ်ႈ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီ တေႃႇၼၢမ်ႇၵၢမ်ႇၶဵဝ် ၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းၶႃႈ တဵမ်လႆႈႁၼ်လၢႆလၢႆၼေႃႈ။ ဢဝ် မွင်ၵေႃႉၵေႃႈလႆႈလီတင်းၽူဝ်တင်းမေး ပီႈၼွင်ႉႁဝ်းၶႃႈ။ မွင်ၵေႃႉၵေႃႈ လဝ်းလီတင်းၼွၵ်ႈလႄႈတင်းၼႂ်း၊ မွင်ၵေႃႉတင်းၼွၵ်ႈ လဝ်းတင်းၼႂ်း ဢႃးလူဝ်း သမ်ႉလဝ်းထႅင်ႈၵေႃႈမီး ပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် ၼမ်ႉၵႂၢမ်းၸႃႉၸိူဝ်းၼႆႉ မၼ်းၵေႃႈမီးသဵတ်ႈၸႃႇတြႃး ယူႇၼႂ်းၼမ်ႉၵႂၢမ်း ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆၼေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တီႈၼၢင်းၽိူၵ်ႇဢၢင်ႇၶၢဝ် သဵၼ်ႈတၢင်းလူင်ဝဵင်းမိူင်းငၢႆး ပေႃးလုၵ်ႉၵဵင်းလႃႇ ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇ ၶိုၼ်ႈၶိုၼ်ႈၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼေႃႈ တီႈပိူၼ်ႈၶၢႆၶူဝ်းၵုၼ်ႇ ၶိုၼ်ႈၶိုၼ်ႈၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ဢေႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပႄႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉၶႃႈဢေႃႈ ၵႂႃႇတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆၽႃႈလိၵ်ႈ ပပ်ႉပိုၼ်ၽႄၼၼ်ႉၶႃႈ။ မီးတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပဵင်းလူင်လၵ်းတႅင်ႇ ယူႇတီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ၼႂ်းဝဵင်းဝဵင်းႁႅင်ၶႃႈ ယူႇတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပตท. သႅင်ႇယႂ်ႇ ၸပ်းတၢင်းလူင် ဝဵင်းႁႅင်ၵဵင်းမႆႇၼႆႉၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 18 ဢေႃႈ လိူၼ်ပီႈၼွင်ႉတႆးႁဝ်းၶႃႈ လိူၼ် 10 မႂ်ႇ 4 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်းၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၶႃႈ။ မိူဝ်ႈၼႆႉပဵၼ်ဝၼ်းပိၼ်ႈဝၼ်းပင်း ဢမ်ႇလီတေၸႃႉတေၼႃႈႁိူၼ်းတႃယေး မၼ်းပဵၼ်ၼႂ်းဝႃႇသၢမ်လိူၼ်ပႃႈ ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ တၢင်းတီႈဢမ်ႇလီ မၼ်းတူၵ်းယူႇၸွမ်းသဵၼ်ႈတႃႈသၢႆတၢင်းၼေႃႈ။ တေၸႃႉႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် လွင်ႈၼႆႉငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၼႃႈလိၼ် ဢမ်ႇလီတေၸႃႉဝဵၵ်ႈၸွၼ်ႉယႃႉထူမ်ၼႃႈလိၼ်။ မိူဝ်ႈၼႆႉပဵၼ်ဝၼ်းၽီၵိၼ်မူၶႃႈ။ ဢမ်ႇလီတေၸႃႉသိုဝ်ႉမူမႃးလဵင်ႉၶႃႈ။ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ငိူင်ႉဝႄႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ မိူဝ်ႈၼႆႉပဵၼ်ပုၼ်ႈၽွၼ်းလီၶႃႈ။ တႅပ်းမႆႉဝႆႉတႃႇႁဵတ်းႁိူဝ်းၼႄႇ ၶႅမ်ႉလီၼႃႇၶႃႈ။ ၶိင်ႇၼႃႇလီၵွင်းမွင်း ယၢမ်းမျၢတ်ႈၶိတ်ႉတူၵ်းသႂ်ႇ ၼင်ႇၽၢတ်ႇ 16 ၽိတ်ႉၸၶၢတ်ႈယၢမ်း တေလႆႈပေႉယၢၼ်သူၶႃႈ တၢင်းႁိူဝ်ႈႁိူင်းပိူင်းသႂ် ၽႃႇတီႇသႅင်ႇ ၶိတ်ႉတူၵ်းသႂ်ႇၼင်ႇၽၢတ်ႇသွင်ပႃး။ မိူဝ်ႈၼႂ်းယုၵ်ႉၸိုဝ်ႈဝႃႈ ယုၵ်ႉၶိတ်ႉတူၵ်းသႂ်ႇၼင်ႇၽၢတ်ႇသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင် ၶပ်ႉၶူဝ်းၵုၼ်ႇမႂ်ႇၼေႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ၵျိူဝ်းၸႃး လွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈဢေႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ ႁႆႈၵွင်ႁႆႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမ ၽြႃးလႄႈၸဝ်ႈမိူင်း ဝၼ်းလီၼေႃႈ မိူဝ်ႈၼႆႉၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ၊ သၢႆၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ တေၸႃႉၽုၺ်ႇၸိူဝ်ႉၶူဝ်းၵုၼ်ႇၵေႃႈ ၶႅမ်ႉလီၼႃႇ ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်ဝၼ်းႁူဝ်ဢွၵ်ႇပႃး။ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ်ပႃး မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ။ ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ။ ၵႂႃႇတီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ ၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇၼႂ်းဝဵင်းၵဵင်းသႅၼ်ဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၼႂ်းဝဵင်းၵဵင်းႁၢႆးဢေႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီးၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇဢေႃႈ။ ဢမ်ႇၼၼ် ယူႇတၢင်းဢိူင်ႇဝဵင်းၶျႆး ၵေႃႈၵႂႃႇတီႈဢိူင်ႇဝဵင်းၶျႆး တီႈဝၢၼ်ႈတႃႈတႃလေႃႉ ယူႇပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၵိဝ်ႇ 3 ၼၼ်ႉၶႃႈ မွၵ်ႈ 50 ယၢင်ႈ ၶဝ်ႈၵႂႃႇယဝ်ႉ တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ မႃးၼွၵ်ႈဝဵင်းၵဵင်းႁၢႆး ၵေႃႈတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇဢေႃႈ။ တၢင်းမႄႈသူၺ်ၵေႃႈ ယူႇတီႈသၢၼ်သူမ်ၸဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ် ပူင်ၼမ်ႉမႆႈ ၵေႃႈတီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇဢေႃႈ ဝၼ်းၵၢၼ်းတီႈ 19 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 10 မႂ်ႇ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇသၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈ။ ၵေႃႉၵိူတ်ႇပီပၢင်တၢႆးဢေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸေႇတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုင်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ မွင်သမ်ႇမွင်လွင်ႈ ႁဵတ်းႁႅၵ်ႈလႆႈ ၵူၺ်းၼႃႇ ဢမျၢတ်ႈၼမ်ႉတွၼ်း မီးမွၵ်ႈ 70-80 ၼေႃႈ။ ဢၢင်ႇၵႃႇဢမ်ႇလီ သိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းလႄႈ ဢမ်ႇလီ တေၸႃႉတေၼႃႈႁိူၼ်းတႃယေး သိုဝ်ႉပိတ်ႉၸေးၵႃႈၶၼ်တၢၼ်ႇၽူဝ်းယႂ်ႇ မိူဝ်ႈၽုၵ်ႈငိူင်ႉဝႄႈၼေႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး ပၢႆပေႃးယုၵ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတ်ႉတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ တေႁူပ်ႉၽေးဢုပၢတ်ႈယႂ်ႇဢုပၢတ်ႈလူင်ဢေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၾႆး ၼၼ်ႉ ဢမ်ႇလီတေၸႃႉႁဵတ်းမေးယႃႈၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်ပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၽီပႂ်ႉၼမ်ႉၼေႃႈ ဢမ်ႇလီတေၸႃႉလဵၼ်ႈၼမ်ႉပႃး ယဝ်ႉၵေႃႈပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ငိူင်ႉဝႄႈၼေႃႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းမိူင်းပၢႆး ၼွၵ်ႈဝဵင်းၼႂ်းဝဵင်း ပူႇၸေႃႇလႆႈတီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ။ ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပေႃးၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်းၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မေးၼႃႇလီႇ ၼႂ်းဝဵင်းၶုၼ်ယူမ်း ပီႈၼွင်ႉႁဝ်းၶႃႈၼေႃႈ။ တၼ်းတၼ်းယႃႇယႃႇ တႃႇႁဵတ်းလႆႈမိူဝ်ႈၽုၵ်ႈ ႁွင်ႉၶႂၼ်ၶႂၼ်မႃးယူႇၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆးၶႃႈ ၽုၵ်ႈသွမ်းဢဝ်ယွတ်ႈဢဝ်ဝႂ်လႆႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသတေႃးၵ ပႃႇၶဝ်ႈသႆႈ ၶဝ်ႈငၢႆႈ ဢွၵ်ႇယၢပ်ႇၼေႃႈ သၢႆၶူၼ်ႁူဝ်လႆႈ တၼ်းတၼ်းယႃႇယႃႇ တႃႇႁဵတ်းလႆႈမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ ၸႃႉၸိူဝ်းၼႆႉၼေႃႈ။ ၶဝ်တေဢဝ်ငိုၼ်းၵႂႃႇၽၢၵ်ႇဝႆႉၼႂ်းပၢၼ်ငိုၼ်းဢေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၸွင်ႇၵွႆႈၵႂႃႇ ဝၼ်းတၼင်းလႃႇ ဝၼ်းၸၼ် တီႈ 25 ၼႄႇ၊ တၼင်းၼူၺ်ႇ ဝၼ်းတိတ်ႉ တီႈ 24 ၶႅမ်ႉလီၼႃႇၼေႃႈ။ သွင်လုၵ်ႈဝၼ်းၼႄႇ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ်တင်းၼမ် မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း တီႈလႆႈပူႇၸေႃႇၵူဝ်းၵႂႆႇၵၼ် တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃး ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ ၵႂႃႇပူႇၸေႃႇမႃးဝႆႉလႆႈ ၼႂ်းဝဵင်းၵဵင်းမႆႇၼေႃႈ တီႈၵျွင်းဝတ်ႉၽြႃးသိင် ယူႇၵႄႈၶၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ ၼၢမ်ႇၵၢမ်ႇၵဵဝ်ႇၸတႃႇၵူၼ်း တၼင်းလႃႇ ဝၼ်းၸၼ် သီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆ ထူင်ပႅၵ်ႉတိူၵ်ႈပႅၵ်ႉ ငိူင်ႉဝႄႈသီလႅင်ၶႃႈ။ ဢၼ်ၼႃႇဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇ ၸႂ်ႉသီၶဵဝ်ၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင်း တေႁွမ်ပွင်ပီႈၸဵင် ငိုၼ်းၶမ်းၼမ်လိူင်ႇလႆႈ။ တၼင်းလႃႇ ဝၼ်းၸၼ် လႄႇၵၼ်ၸႂ်ႉ သီပိူင်မၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ ၼင်ႇႁိုဝ်တေမီးတၢင်းမဵတ်ႉတႃႇတြႃးတေႃႇၵၼ်ဢေႃႈ လႄႇၵၼ်ၸႂ်ႉသုင်းသွင်ႇ သီသွမ်ႇထဝ်ႈ သီၶမ်း သီၶွင်ႇ ၵူၼ်းတၼင်းလႃႇ ဝၼ်းၸၼ်ၼေႃႈ။ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇၺႃး ပုၵ်ႈတွင်ႇႁူးၵၢင်ဝၼ်း လႄႇၵၼ်ငိူင်ႉဝႄႈ ဝၼ်းၵျႃႇသပတေး ဝၼ်းၽတ်း ပေႃးပဵၼ်ၵူၼ်းတၼင်းလႃႇ ဝၼ်းၸၼ်ၶႃႈ။ မိူၼ်ၼင်ႇပီႈၼွင်ႉလၢင်းၶိူဝ်းမိူင်းၼၢႆး ဢလူဝ်း တိူဝ်ႉထီႇၵၼ်ထႅင်ႈတင်းၼမ် ၸူမ်းၸွမ်းၶႃႈ။ ပိူၼ်ႈလႆႈပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၵူႈလိူၼ်ၶႃႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မီးႁႂ်ႈပူႇၸေႃႇတီႈဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိၵူႇၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ႇၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉတီႈ မေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇၶႃႈ။ လဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ် တၼင်းၼူၺ်ႇ ဝၼ်းတိတ်ႉတီႈ 24 တၼင်းလႃႇ ဝၼ်းၸၼ်တီႈ 25 ၵိုတ်းထႅင်ႈ 2 ဝၼ်း ၵႃႈၼၼ်ႉၵူၺ်း။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၽွင်းယၢမ်း လိူၼ် 10 မႂ်ႇၼေႃႈ။ လႃႈဝီႇတဵင်ႇ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 29 လိူၼ် 10 မူၼ်း ယႃႇပေလႆႈၵၢတ်ႇလႆႈၵျႃႇ ၸိူဝ်းၸႃႉယူႇယၢၼ်ၵႆ ၼႅတ်ႈႁၢင်ႈႁႅၼ်းဝႆႉၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ပိူၼ်ႈတေတႆႈၵၼ်တင်းၼမ်ၶႃႈ ၵူၼ်းၶႄႇ ၵူၼ်းထႆး ၵူၼ်းယူၼ်း မိူဝ်ႈၽုၵ်ႈမိူဝ်ႈႁိုဝ်း တေမႃးသပ်းလႅင်းၼႄပၼ် ပိူၼ်ႈၼပ်ႉယမ်မိူၼ်ၼင်ႇႁဝ်းၼႆႉ ပိူၼ်ႈၼပ်ႉယမ်တီႈပေႇ ဢထိပ်ႉပႄႇ တီႈပွင်ႇပဵၼ်ၼင်ႇႁိုဝ် တေမႃးသပ်းလႅင်းၼႄပၼ်ထႅင်ႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈပၢင်းၵုင်ႇ ၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၶုၼ်လီၶုၼ်မျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၵျႂႃႇလူင်းမႃး ၵျွတ်ႈမျွၵ်ႈပၼ်တၢင်းယူႇလီ သုင်ဝၢၼ်ၵိၼ်ဝၢၼ် မၢၵ်ႈမီးတူဝ်းတွၼ်း တၢင်းႁဵတ်းတၢင်းသၢင်ႈ ပွင်ၵႅမ်မႃး ၶတ်းၸႂ်သၼ်ႇတႃႇ ၵၢင်ၸႂ်ဢလူဝ်ႇၽႂ်မၼ်း တီႈပၢတ်ႉထၼႃႇ သူးတွင်းတိူင်ႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ၶိင်ႇၼႃႇလီႇ ၵွင်မွင်းယၢမ်းတႃႇ တီႈတေလႆႈၸၢမ်း ပီႈၸေးငိုၼ်းၶမ်းၵၼ် ၼမ်လိူင်ႇယဝ်ႉၼႆလႄႈ မျႃႉထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး လႆႈၼင်ႇသၼ်ႇတႃႇ ၵၢင်ၸႂ်ဢလူဝ်ႇၽႂ်မၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃႇမႃႉ မျႃႉ သျႃႇမျႃႉ မျွၵ်ႈ သျႃႇမျွၵ်ႈ ထွၵ်ႈ သျႃႇထွၵ်ႈ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၵႂၢမ်းႁၵ်ႉၵႂၢမ်းႁွမ် သိုင်သူတေမႃး မေႃႁၵ်ႉၸၢႆးလႃႈၼႃႈ။